မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ပုတ်ႉထ ၼမ်းမႃးငိုၼ်း၊ ထမ်ႇမ ၼမ်းမႃးၶမ်း၊ သင်ႇၶ ၼမ်းမႃးၶူဝ်းၶွင် ဢေးႁိမမ။ တွင်ႈသဵင်ပႆလႆႈ သဵင်တွင်ႈပႆလႆႈၶႃႈ။ ပုတ်ႉထ ၼမ်းမႃးငိုၼ်း၊ ပုတ်ႉထ ၼမ်းမႃးငိုၼ်း၊ ထမ်ႇမ ၼမ်းမႃးၶမ်း၊ သင်ႇၶ ၼမ်းမႃးၶူဝ်းၶွင် ဢေးႁိမမ။ ပုတ်ႉထ ၼမ်းမႃးငိုၼ်း၊ ထမ်ႇမ ၼမ်းမႃးၶမ်း၊ သင်ႇၶ ၼမ်းမႃးၶူဝ်းၶွင် ဢေးႁိမမ။ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး ဢေးႁိမမ။ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး ဢေးႁိမမ။ ပုတ်ႉထ ၼမ်းမႃးငိုၼ်း၊ ထမ်ႇမ ၼမ်းမႃးၶမ်း၊ သင်ႇၶ ၼမ်းမႃးၶူဝ်းၶွင် ဢေးႁိမမ။ ပေႃးလွတ်ႈ ဢဝ်ၼမ်ႉမၢၵ်ႇၼႃႇ ဢဝ်ၼမ်ႉမၢၵ်ႇ တေလႆႈတိုဝ်ႉထီႇ တေလႆႈပွၵ်ႈထီႇၶႃႈၼေႃႈ။ วันนี้ สาธุ ပုတ်ႉထ ၼမ်းမႃးငိုၼ်း၊ ထမ်ႇမ ၼမ်းမႃးၶမ်း၊ သင်ႇၶ ၼမ်းမႃးၶူဝ်းၶွင် ဢေးႁိမမ။ ပုတ်ႉထ ၼမ်းမႃးငိုၼ်း၊ ထမ်ႇမ ၼမ်းမႃးၶမ်း၊ သင်ႇၶ ၼမ်းမႃးၶူဝ်းၶွင် ဢေးႁိမမ။ ပုတ်ႉထ ၼမ်းငိုၼ်းမႃး၊ ထမ်ႇမ ၼမ်းၶမ်းမႃး၊ သင်ႇၶ ၼမ်းၶူဝ်းၶွင်မႃး ဢေးႁိမမ။ ပုတ်ႉထ ၼမ်းမႃးငိုၼ်း မႃးယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၵူၼ်းတူဝၼ်း သွၵ်ႉၵျႃႇ။ ဢမ်ႇၸႂ်ႈႁႃႉ။ ၵူၼ်းဝၼ်းၵျႃႇတေးၼေႃႈ ဢႃႇယု 32။ ၵူၼ်းတူဝ်ဝၼ်းၵျႃႇတေး ဢသၢၵ်ႈ 32 ၼႆႉ လူဝ်ႇတႆႈတဵၼ်းၸူဝ်ႈ လူဝ်ႇတႆႈတဵၼ်းသိုပ်ႇၶၼ်ႇထႃႇ လူဝ်ႇလႆႈတႆႈတဵၼ်းသိုပ်ႇၸႃႇတႃႇ လူဝ်ႇလႆႈတၢင်ႇသွမ်းတေႃႇဢသၢၵ်ႈၸေႈ။ သွမ်းတေႃႇဢသၢၵ်ႈၸေႈၼႆႉ တၢင်ႇႁင်းၵူၺ်းၶႃႈ။ သွမ်းတေႃႇဢသၢၵ်ႈၸေႈ တၢင်ႇႁင်းၵူၺ်းၶႃႈၼႃႈ။ ၵႂႃႇသိုဝ်ႉၶဝ်ႈၼဵဝ်မႃးႁေ 10 ဝၢတ်ႇၵေႃႈလႆႈ 20 ဝၢတ်ႇၵေႃႈလႆႈ မႃးပၼ်ႈႁဵတ်းၵွၼ်ႈႁဵတ်းၵွၼ်ႈႁေၵေႃႈ 34 ၵွၼ်ႈၶႃႈၼႃႈ။ ပေႃးဝႃႈယူႇၼႂ်းတွင်ႉမႄႈႁဝ်း 9 လိူၼ်၊ မိူဝ်ႈႁဝ်းယူႇၼႂ်းတွင်ႉမႄႈႁဝ်း 9 လိူၼ် ႁဝ်းၵေႃႈမီးဢသၢၵ်ႈယဝ်ႉဢႃႈ။ တဵၼ်ႈလုၵ်ႉ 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 ဢဝ်တိၼ်ႁဝ်းပိတ်ႉတွင်ႉမႄႈႁဝ်း ပိုၵ်ႉပိုၵ်ႉၵႂႃႇၼၼ်ႉ မီးဢသၢၵ်ႈဢႃႈ မီးဢႃႇယုဢႃႈ။ ၵေႃႈတေယူႇၼႂ်းတွင်ႉမႄႈႁဝ်း 9 လိူၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်တၢင်ႇသွမ်းတေႃႇသၢၵ်ႈၸေႈၼႆ လူဝ်ႇလႆႈတၢင်ႇလိူဝ်သွင်ၵွၼ်ႈ သွင်ၵွၼ်ႈၼႃႈ။ ဢသၢၵ်ႈ 32 တၢင်ႇ 34 ၵွၼ်ႈၶႃႈ။ မိူဝ်ႈလဵဝ်ၼႆႉ ဢသၢၵ်ႈလႆႈ 34 ဢႃႈ။ ဢသၢၵ်ႈတႄႉတႄႉၼႆႉ 32 ၼႃႈ၊ ဢသၢၵ်ႈတႄႉတႄႉ 32 လိူဝ်ပီၼိုင်ႈပဵၼ် 33၊ ယူႇၼႂ်းတွင်ႉမႄႈႁဝ်း 9 လိူၼ်ပဵၼ် 34။ ၵွပ်ႈပိူဝ်ႈၸိူင်ႉၼၼ် ပေႃးတၢင်ႇသွမ်းတေႃႇ တၢင်ႇလိူဝ်ဢသၢၵ်ႈသွင်ၵမ်းသွင်ၵမ်းၼႃႈ။ ႁဝ်းတွပ်ႇၵုင်ႇၵျေးၸူးမႄႈႁဝ်း၊ မႄႈႁဝ်းၼႆႉၵုင်ႇယႂ်ႇၼႃႇ ၼႃႈ။ ႁဝ်းယူႇၼႂ်းတွင်ႉမႄႈႁဝ်း 9 လိူၼ်ၼႃႈ တွင်ႈၵွႆႈၵိူတ်ႇမႃးပဵၼ်ၵူၼ်း ယူႇမိူင်းၵူၼ်း။ ၵိူတ်ႇမႃးၵေႃႈ ဢမ်ႇၸႂ်ႈဝႃႈ ပေႉတူဝ်ၼႃႈ၊ ၵိူတ်ႇမႃးၶီႈမႃးယဵဝ်ႈႁႂ်ႈမႄႈႁဝ်း၊ မႄႈႁဝ်းၵေႃႈလႆႈၸဵတ်ႉၶီႈၸဵတ်ႉယဵဝ်ႈ လဵင်ႉလူလုမ်းလႃး တေႃႇပေႃးယႂ်ႇမႃးၼႆႉ ငၢႆႈငၢႆႈၶႃႈ။ ၵူၼ်းၵေႃႉၼႆႉ ၵိူတ်ႇဝၼ်းၵျႃႇသပတေး ဢသၢၵ်ႈ 32 ၼႆႉၼႃႈ၊ လူဝ်ႇလႆႈတၢင်ႇသွမ်းတေႃႇသၢၵ်ႈၸေႈ၊ လူဝ်ႇလႆႈတႆႈတဵၼ်းၸူဝ်ႈ၊ လူဝ်ႇလႆႈတႆႈတဵၼ်းသိုပ်ႇၶၼ်ႇထႃႇ တဵၼ်းသိုပ်ႇၸႃႇတႃႇ သိုပ်ႇဢႃႇယုၼႃႈ။ ပေႃးဝႃႈဢႃႇယုမူတ်းၼေႃႈ၊ 8 1 8၊ 8 2 16၊ 8 3 24၊ 8 4 32 ၼႆႉ မူတ်းဢႃႈ၊ ဢမ်ႇမီးသင်ဢႃႈ၊ ဢသၢၵ်ႈမူတ်းဢႃႈ။ လူဝ်ႇလႆႈတၢင်ႇသွမ်းတေႃႇသၢၵ်ႈၸေႈၶႃႈ၊ ၵႆႉၵႆႉတၢင်ႇၼႃႈ၊ တၢင်ႇဝၼ်းၵျႃႇသပတေးၼၼ်ႉၼႃႈ။ ႁၵ်ႉၵူၼ်းၸွမ်းၸႂ်ၼႆဝႃႈ။ သျႄးပၼ် ပေႃးသျႄးလႄႈ သျႄးလႄႈ သျႄးလႄႈ၊ ပေႃးဢမ်ႇသျႄးလႄႈ ထိတ်းထုၵ်ႇၼီႈၵၼ်ၼေႃႈ။ သျႄးလႄႈ သျႄးလႄႈ၊ ပေႃးသျႄးပၼ်ၵေႃႈ ပွင်ႇဝႃႈ တၢင်ႇၵုင်ႇသႃႇယဝ်ႉဢႃႈ။ သျႄးပၼ်ၼႃႈ၊ ၵူတ်းသျႄး ပေႃးသျႄးလႄႈ ၵူတ်းသျႄးလႄႈၼႃႈ၊ ၵူတ်းသျႄး လၢႆသျႄးၵေႃႈလႆႈ၊ သျႄးၼိုင်ႈသျႄးၵေႃႈလႆႈ၊ သျႄးသွင်သျႄး သၢမ်သျႄးၵေႃႈလႆႈၼႃႈ။ မႂ်ႇသုင်ၶႃႈ၊ မိူဝ်ႈၼႆႉ မီးလဵၵ်ႉဝူၺ်ႇသင်ၶႃႈဝႃႈ။ မိူဝ်ႈၼႆႉၼႆႉ ၵတိၵႃႇ ၸဝ်ႈမျၢတ်ႈၼၼ်ႉၼႃႇ မီး 505 ယဝ်ႉၵေႃႈ 058 ယဝ်ႉၵေႃႈ တႃႇသၢမ်တူဝ်တႄႉ တႅမ်ႈလူင်းၵႂႃႇပၼ်မိူဝ်ႈဝႃးလူးၼေႃႈ။ မိူဝ်ႈၼႆႉ ႁၼ်မိူဝ်ႈၼႆႉတႄႉ ၶဝ်ဢဝ်လူင်းမႃးၼႃႇ။ 050 ဝႃႈ၊ ႁမ်ႉဝႃႈ 058 ႁမ်ႉဝႃႈၼႆဝႃႈ။ ၸၢမ်းတူၺ်း ၸၢမ်းတူၺ်းၼၼ်ႉၼႃႇ၊ ၸၢမ်းတူၺ်း ဢိတ်းဢိတ်းဢွတ်းဢွတ်း။ ၽႂ်လႂ်ႁူႉဢီႈသင် လၢတ်ႈၼႄၽွင်ႈလူး၊ ပေႃးလၢတ်ႈၵႂၢမ်းၼႆႉ ၶေႃႈၼႆႉလႄႈ ႁဵတ်းၼႆတိၵ်းတိၵ်းၼႆႉ ၼႃႇ။ ၽႂ်လႂ်ႁူႉဢီႈသင် လၢတ်ႈမႃးၽွင်ႈလူး၊ တေလႆႈၵိၼ်ႁႂ်ႈႁၢႆႁေ။ ပေႃးတေလၢတ်ႈၵႂၢမ်းမႃး ပေႃးၼႆၵေႃႈ လူဝ်ႇဢႄႇႁႅမ်ႉဢႃႈ။ လႅၼ်းယႃႈၵေႃႈဢမ်ႇသူႇ၊ လဝ်ႈၵေႃႈဢမ်ႇၵိၼ်၊ ပီႇယႃႇၵေႃႈဢမ်ႇၵိၼ်၊ သမ်ႉမႃးပဵၼ်ၸိူင်ႉၼႆၼေႃႈ ၼႃႇ။ ဢမ်ႇၵိၼ်ႁႂ်ႈမဵဝ်းၼႃႇ၊ ပီႇယႃႇၵေႃႈဢမ်ႇၵိၼ်၊ လဝ်ႈၵေႃႈဢမ်ႇၵိၼ်၊ သႄႇလိၵ်ႈၵေႃႈဢမ်ႇသူႇၼႃႇ။ ပေႃးလူဝ်ႇလၢတ်ႈၵႂၢမ်းၼႆ မၼ်း ၼႆ တၢင်းႁဵတ်းတႄႉတႄႉၼႆႉ ၸႂ်ႈတႄႉၶႃႈ ၵုင်ႇယႂ်ႇလိူဝ်သေ ပေႃႈမႄႈဢမ်ႇမီးယဝ်ႉ ဢဝ်ဢသၢၵ်ႈတႅၵ်ႈဢဝ် ၸင်ႇပဵၼ်ၵူၼ်းမႃးၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇၶႃႈ ပဵၼ်လုၵ်ႈဝၼ်းဢင်ႇၵႃႇ ဢသၢၵ်ႈလႆႈ 43 ဢေႃႈ တေလႆႈႁဵတ်းၸိူင်ႉႁိုဝ်ၶႃႈ။ သိတ်ႉငႃးလီလေးသႄႈ ၵိုတ်းသၢမ်ၼေႃႈ ၵိုတ်းသၢမ် ၼိုင်ႈ သွင် သၢမ်။ ပီၼႆႉၼႆႉ တၢင်းမႆႈၼမ်ၼႃႇၼႃႇ၊ တၢင်းမႆႈၼႆႉ မီး 11 မဵဝ်း 12 မဵဝ်း။ ပီၼႆႉၼႆႉ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 43 ၼႆႉ လူဝ်ႇလႆႈသိုဝ်ႉၶဝ်ႈသၢၼ် ထူင်လူင်ၼႃႇ ထူင်ယႂ်ႇယႂ်ႇ ၼိုင်ႈထူင် 1,500 သိုဝ်ႉၵႂႃႇဢဝ်ၵႂႃႇလူႇၵျွင်းမုၼ်ၸဝ်ႈၼႃႇ ၶဝ်ႈသၢၼ်ၼိုင်ႈထူင် သဵင်ႈၵႃႈ ဢဝ်ၶႅပ်းတိၼ်ၼိုင်ႈၵူႈ ၶႅပ်းတိၼ်ၵဝ်ႇၼၼ်ႉၼႃႇ ၶႅပ်းတိၼ်ၵဝ်ႇ ၵူၼ်ၵဝ်ႇ သိူဝ်ႈၵဝ်ႇ ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ႁႂ်ႈမႅၼ်ႈဝၼ်းသဝ်ၼႃႇ ဢဝ်ပႅတ်ႈယဝ်ႉ ပႆႇၵႃႈ သမ်ႉလူဝ်ႇမႃးတႆႈတဵၼ်းၸူႇ တႆႈတဵၼ်းႁႄႉၽေး ၼႃႇ ႁဵတ်းၸိူင်ႉၼႆထႅင်ႈ ႁဵတ်းသင်ၼႆ ပႆႇလူဝ်ႇႁဵတ်းၼမ်ၼႆၼႆႉ ၵေႃႈဝႃႈ ၸူႇႁၢႆႉၼႃႇ ၸူႇႁၢႆႉ ၸူႇၼႆႉၵေႃႈ ယူႇၼႂ်းဝၼ်းသဝ် ဝၼ်းသဝ်တင်းဝၼ်းဢင်းၵၢၼ်းၼႆႉ ၶဝ်မႅၼ်ႈၵၼ် ပိူၼ်ႈဝႃႈ ၸူႇထိုင်ဝၼ်းသဝ်ၼႃႇ ၸၢင်ႈမီးၶေႃႉတူၵ်းၶွၵ်ႈ မၢင်ၵေႃႉၵေႃႈလိူတ်ႈဢွၵ်ႇ မၢင်ၵေႃႉၵေႃႈလူမ်ႉလူတ်ႉ မၢင်ၵေႃႉၵေႃႈၸႂ်သုၵ်ႉသၵ်ႉ မၢင်ၵေႃႉၵေႃႈၽိတ်းၵၼ် မၢင်ၵေႃႉၵေႃႈၶူဝ်းလဵင်းႁၢႆ မၢင်ၵေႃႉၵေႃႈယူႇဢမ်ႇလီ ႁဵတ်းသင်ၵေႃႈ တၢင်းမႆႈၼႆႉမီးတိၵ်းတိၵ်း ၼၼ်ႉ ပေႃးပဵၼ်ၸိူင်ႉၼၼ်ၵေႃႈ တေလႆႈဝႃႈ ဢမ်ႇလီသေဢိတ်းဢႃႉ ၼႂ်းပီၼႆႉၼေႃႈ။ ၼင်ႇႁိုဝ်တေလီသမ်ႉ တေလႆႈႁဵတ်းၸိူင်ႉႁိုဝ်ၼႆၼႃႇ၊ ၼင်ႇႁိုဝ်တေလီသမ်ႉ တေလႆႈဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ။ ပေႃးဢဝ်ၵႂႃႇပႅတ်ႈလွင်ႈၼမ်ႉၼႆႉ ယႃႇပေသႂ်ႇထူင်ၼႃႇ၊ ယႃႇပေသႂ်ႇထူင်၊ ႁႂ်ႈဢဝ်တူႈလုင်းတူႈလုင်း ႁႂ်ႈဢဝ်ၵေႃႈ ပိုတ်ႇလူင်းၼမ်ႉ လၢတ်ႈဝႃႈ ၽိုင်ႈၽိုင်ႈ ၵႃႈပဵၼ်ၶေႃႉဢမ်ႇလီတင်းသဵင်ႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ ၵႃႈပဵၼ်လွင်ႈလိူတ်ႈလွင်ႈမႆႈတင်းသဵင်ႈ မဵဝ်းဢမ်ႇလီတင်းသဵင်ႈၼၼ်ႉ ႁႂ်ႈလွင်ႈၵႂႃႇၸွမ်းၼမ်ႉၸွမ်းၼႆး တူၵ်းၵႂႃႇၸွမ်းၶူဝ်းယွၵ်ႈသဵင်ႈသဵင်ႈၶႃႈ ၽိုင်ႈၽိုင်ႈ ဝႃႈၼႆၼႃႇ။ ၵႆၵႆ မီးၼိုင်ႈၵေႃႉၶႃႈ တေ မႄႈႁဝ်းၵေႃႈ ၶႂ်ႈဢႆမိူၼ်ၼၼ်တိၵ်းတိၵ်းၶႃႈ။ ၶေႃသင်ႇ ၵူၼ်းဝၼ်းဢႃးတိတ်ႉ 49 ပဵၼ်ႁိုဝ်ၽွင်ႈ။ ၶႂ်ႈထၢမ်ဝႃႈ ၵိူတ်ႇဝၼ်းဢႃးတိတ်ႉ ၸူႇပဵၼ်ႁိုဝ်ၼႆၵႃႈၼေႃႈ။ ၵူၼ်းၵိူတ်ႇဝၼ်းဢႃးတိတ်ႉ 49 ၼႆႉ ၸူႇႁၢႆႉ ၸူႇႁၢႆႉ ၼႃႈႁိူၼ်းသုၵ်ႉသၵ်ႉ တူၵ်းၵၢၼ်တူၵ်းငၢၼ်း လႆႈၶၢႆႉတီႈယူႇ ၶၢႆႉတီႈႁဵတ်းၵၢၼ် ယဝ်ႉၵေႃႈ ၸႂ်သုၵ်ႉသၵ်ႉ ယဝ်ႉၵေႃႈ မီးပၼ်ႁႃလွင်ႈၼႃႈႁိူၼ်း တီႈယူႇတီႈသဝ်း တီႈၵၢၼ်တီႈငၢၼ်း ၸွၵ်းၵႂႃႇ ၸၢင်ႈမီးတီႈႁူတီႈတႃ တီႈၵွၵ်းႁူဝ် တီႈပွတ်းၼိူဝ်ၶႃႈ။ ၼင်ႇႁိုဝ်တေလီၵေႃႈ တႆႈတဵၼ်းၽယွင်းတႅင်ႇ ဢသၢၵ်ႈၸေႇၶႃႈ၊ တႆႈ 52 တူၼ် ၵႂႃႇတႆႈလူႇၽြႃးလူင် သူယႂ်ႇယႂ်ႇ ၵႂႃႇတႆႈလူႇၽြႃးလူင်၊ ၽြႃးလူင်ၼၼ်ႉ ႁႂ်ႈသူယႂ်ႇလိူဝ်ၵူၼ်းႁဝ်းၼႆႉ။ ပေႃးၵႂႃႇႁွတ်ႈယဝ်ႉၵေႃႈ ဢဝ်တဵၼ်းႁဝ်းမတ်ႉၸူးၵၼ်ႁေ တႆႈ သႃႇထု သႃႇထုႁေ လူႇတၢၼ်းၽြႃးပဵၼ်ၸဝ်ႈယဝ်ႉ။ ပေႃးၽႆးတဵၼ်းမွတ်ႇယဝ်ႉၼႆ ပေႃးၽႆးတဵၼ်းမွတ်ႇယဝ်ႉၼႃႇ ပေႃးၽႆးတဵၼ်းမွတ်ႇယဝ်ႉ ႁႂ်ႈလၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်းၼႃႇ၊ ၵႃႈပဵၼ်တၢင်းမႆႈၵူႈမဵဝ်း။ ႁႂ်ႈမၼ်းလပ်းၵႂႃႇ မွတ်ႇၵႂႃႇ မိူၼ်ၼင်ႇၽႆးလပ်းၼႆသေၵမ်းၶႃႈ ဝႃႈၼႆၼႃႇ။ ယဝ်ႉၵေႃႈ သူးတွင်း ႁႂ်ႈလႆႈယူႇလီၵိၼ်ဝၢၼ် ၽေးၵၢင်ႉယၢၼ်ၵၢင်ႉ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇၶႃႈၼေႃႈ။ သျႄးပၼ်ယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ သျႄးပၼ်ၼေႃႈၶႃႈ ၼႆ ယိၼ်းၸူမ်းၶႃႈၼေႃႈ။ သျႄးၼိုင်ႈၵေႃႉ ၵိုတ်းထႅင်ႈၵေႃႉ ပႆႇသျႄးၼႆႉ သျႄးလႆႈလုၵ်ႈ။ သျႄးလူဝ်ႇၽိုၵ်းသျႄးၼႃႇ ပေႃးဢမ်ႇမေႃၵေႃႈၽိုၵ်းဢႃႈ ပေႃးဢမ်ႇႁူႉၵေႃႈထၢမ်ပိူၼ်ႈၼႃႇ သျႄးလႄႈ သျႄးပၼ်ပေႃႈသြႃႇၼႃႇ။ ပေႃးထၢမ်ဝႃႈ ပေႃးတူၺ်းပႄႇတၢင်ႇဢႃႈ လူဝ်ႇသျႄးၼိုင်ႈသျႄး ပေႃးဢမ်ႇသျႄးၼႆ ဢမ်ႇလႆႈတၢင်ႇၵုင်ႇသႃႇ ၼေႃႈ။ သျႄးပၼ် သျႄးပၼ်ၶႃႈ သျႄးပၼ်ၶႃႈ။ သျႄးယဝ်ႉၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်းၼႃႇ ၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 33 ပီၼႆႉၼႆႉ ၸူဝ်ႈဢမ်ႇလီၼႃႇ ၸူဝ်ႈၼႆႉ ပီၼႆႉ ၸူဝ်ႈဢမ်ႇလီလႄႈ သိုဝ်ႉၶဝ်ႈသၢၼ်ထူင်လူင် ၵႂႃႇလူႇၵျွင်းၼိုင်ႈထူင် ယဝ်ႉၵေႃႈ တႆႈတဵၼ်းၸူဝ်ႈ တႆႈတဵၼ်းႁႄႉၽေးၼႃႇ ဝႆႉသတိသူပ်းၵႂၢမ်း သိုဝ်ႉၽႃႈဝႆ လူႇၵူၼ်းထဝ်ႈဢႃႈ သိုဝ်ႉၽႃႈဝႆ ၵႂႃႇလူႇၵူၼ်းထဝ်ႈၼႃႇ။ ပေႃးဢမ်ႇၼၼ်တႄႉ တေၽိတ်းၵၼ်တင်းပီဢႃႈ။ ပေႃးဢမ်ႇလႆႈႁဵတ်းၸိူင်ႉၼႆတႄႉၼႃႇ ယႃႇတယႃႇၶႄႇႁေ ယႃႇတယႃႇၶႄႇႁေ လီဢႃႈ။ ယႃႇတယႃႇၶႄႇၼႆႉ ပိူၼ်ႈႁွင်ႉဝႃႈ ၵႂၢမ်းတႆးႁဝ်းၼႆႉ ဢဝ် လူႇလူႇတၢၼ်းတၢၼ်းႁေၼေႃႈ၊ လူႇလူႇတၢၼ်းတၢၼ်းႁေၵေႃႈ လီဢႃႈၼေႃႈ။ မႂ်ႇသုင်ၶႃႈ။ ပဵၼ်ဝႃႈႁိုဝ်ၼႆ ၵိၼ်မၢၵ်ႇၽႃႉၵိူဝ် ၸႃႉ မၢၵ်ႇၽႃႉတႄႉ ပေႃးၸႃႉၵိၼ် မိူဝ်ႈဝႃးၵေႃႈၵိၼ်ၼႃႇ၊ တႄႇမိူဝ်ႈဝႃးသႂ်ႇၼမ်ႉၽိုင်ႈ မိူဝ်ႈၼႆႉ ပႆႇလႆႈၵိၼ်မိူဝ်ႈၼႆႉ လူဝ်ႇၵိၼ်မၢၵ်ႇၽႃႉတႄႉတႄႉၼေႃႈ။ မၢၵ်ႇၽႃႉၼႆႉလီ မိူဝ်ႈၼႆႉ ပႆႇလႆႈၵိၼ်ၶႃႈ၊ မိူဝ်ႈဝႃးလႆႈၵိၼ်ဢႃႈ။ သျႄးပၼ်ယဝ်ႉၶႃႈၼေႃႈ၊ ၸွမ်းမႃးၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 34 သိတ်ႉလႄႈလီ တူင်ႇသႅၼ်ၼိတ်ႉ ၵိုတ်းသွင်။ ၵူၼ်းဝၼ်းတိတ်ႉ ပီၼႆႉၼႆႉ တေလႆႈလူတ်ႉယူၼ်း တေလႆႈလူတ်ႉယူၼ်း တေလႆႈၵႃးၼႃႇ တေလႆႈလူတ်ႉလူင်ၵႃးလူင် တေလႆႈမီးငိုၼ်းၼမ်ၶမ်းၼမ် ၼႃႈႁိူၼ်းလီ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ ၼႃႈႁိူၼ်းၵေႃႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ မီးၵေႃႉႁၵ်ႉၵေႃႉပႅင်း မီးၵူၼ်းၸွႆႈၵူၼ်းထႅမ် ၵေႃႉႁၵ်ႉၵဝ်ႇၵေႃႈၶိုၼ်းမႃး ၵေႃႉႁၵ်ႉမႂ်ႇၵေႃႈၶဝ်ႈမႃးထႅင်ႈ။ ဢၼ်ၼႆႉ ပွင်ႇဝႃႈ ၸူဝ်ႈၵေႃႈလီ လၢပ်ႈၵေႃႈလီတႄႉတႄႉ။ ယဝ်ႉၵေႃႈ တေလႆႈသိုဝ်ႉလူတ်ႉယူၼ်းၼႃႇ လူတ်ႉယူၼ်း တေလႆႈသိုဝ်ႉၵႃး တေလႆႈသိုဝ်ႉလူတ်ႉလူင်ဢႃႈၼႃႇ။ ငိုၼ်းလီတင်းပီ ငိုၼ်းၶဝ်ႈလီတင်းပီ လၢပ်ႈလီ ၸူဝ်ႈလီတင်းပီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 34 ၼႆႉ လီတႄႉတႄႉၶႃႈ လီၵူႈမဵဝ်းၶႃႈၼႃႇ။ မႂ်ႇသုင်ၶႃႈ ပေႃႈသြႃႇ ဢသၢၵ်ႈ 23 ၸိုဝ်ႈႁွင်ႉဝႃႈ ၸၢႆးလိူၼ်။ ၸၢႆးလိူၼ်ၼႆႉ ၵိူတ်ႇဝၼ်းသင် ဢမ်ႇႁူႉၶႃႈၼေႃႈ။ ပေႃးဢမ်ႇႁူႉဝၼ်းၵိူတ်ႇတႄႉ ဢမ်ႇၸၢင်ႈတူၺ်းၶႃႈၼႃႇ။ ပေႃးဢမ်ႇႁူႉဝၼ်းၵိူတ်ႇတႄႉ ဢမ်ႇတူၺ်းလႆႈၶႃႈ။ ၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ႁဵတ်းၼႆ ၸင်ႇၵွႆႈတူၺ်းလႆႈၼႃႇ။ ဝၼ်းဢင်းၵၢၼ်း ဢႃႇယု 36 ၼေႃႈ၊ သိတ်ႉလႄႈလီ တူင်ႇသႅၼ်ၼိတ်ႉ ၵိုတ်းသီႇၼေႃႈ၊ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တႆးၵေႃႉၵေႃႈလီ ၵူၼ်းႁၵ်ႉၵေႃႈၼမ် ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ တႆးၵေႃႉၵဝ်ႇ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၼႃႇ ၶိုၼ်းလႆႈႁူပ်ႉၵၼ်ၶိုၼ်းပီၼႆႉ တႆးၵေႃႉမႂ်ႇၵေႃႈ တေၺႃးၼမ်ၼႃႇ။ ပီၼႆႉ ၸူဝ်ႈလီ လၢပ်ႈလီၼႃႇ။ ၵၼ်ႇတေႃးၶႃႈၼေႃႈ။ ပေႃးဝႃႈလုင်းသႅင် ပေႃးဢမ်ႇႁဵတ်းၼႆ သဵင်မၼ်းဢမ်ႇဢွၵ်ႇ မၼ်းတေလႆႈ ၼႆတီႈလဵဝ်။ ပေႃးၽႂ်လႆႈႁူႉဢီႈယႃႈလီလီၵေႃႈ လၢတ်ႈမႃး ၼႃႈ၊ ယွၼ်းဢီႈယႃႈလီတီႈသူၸဝ်ႈ။ တူၼ်ႈမႆႉတူၼ်ႈတွၵ်ႇ တူၼ်ႈမွၵ်ႇတူၼ်ႈမၢၵ်ႇ ယႃႈထိူၼ်ႇယႃႈၶိူဝ်း ပေႃးၵူၼ်းႁူႉၵေႃႈဝႃႈဢီႈယႃႈ၊ ပေႃးၵူၼ်းဢမ်ႇႁူႉၵေႃႈဝႃႈပဵၼ်ယိူဝ်ႈယႃႈ ၼၼ်ႉၼႃႇ။ ၵူၼ်းဢမ်ႇႁူႉၵေႃႈဝႃႈပဵၼ်ယိူဝ်ႈယႃႈ၊ ၵူၼ်းတီႈႁူႉၵေႃႈဝႃႈပဵၼ်ဢီႈယႃႈၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တီႉတူႇၽေႃႇၸႃႇ မႃးတီႉတူႇၵျေႃႇတူဝ်ၼႃႇ၊ မႃးတီႉတူႇၵျေႃႇတူဝ်။ ၵူၼ်းဢမ်ႇႁူႉၼႆႉ ၶၢမ်ႈၵႂႃႇ ၶၢမ်ႈၵႂႃႇ ၵေႃႉဢၼ်ႁူႉ သမ်ႉဝႃႈပဵၼ်တူၼ်ႈဢီႈယႃႈ ၼၼ်ႉၼႃႇ၊ ပဵၼ်တူၼ်ႈဢီႈယႃႈၼႆ ၼၼ်ႉၼႃႇၼေႃႈ။ မၢႆၾူၼ်း 091 599 ဢလူဝ်ႇလူဝ်ႇ ၶႅမ်ႉၸႃႉၼေႃႈ၊ ၶႅမ်ႉတႄႉတႄႉၶႃႈ၊ ဢလူဝ်ႇ ၶႅမ်ႉတႄႉတႄႉၼႃႇ။ မီးယူႇႁႃႉ ၸိူင်ႉၼႆၼႆႉ ဢၢႆႈ 091 ဢဝ် 599 ၼႆႉ 99 တေႃႇထိုင်ပေႃးယဝ်ႉၼႆႉၼႃႇ၊ မီးတႄႉႁႃႉၼႆႉ။ ၽႂ်လႂ်ပဵၼ်ၸဝ်ႈၶွင်ၵေႃႈ ၶႅမ်ႉထူၼ်ႈဢၼ်ၼႆႉ လီထူၼ်ႈဢႃႉ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 34 ပဵၼ်ငႆပၢင်ႇ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 34၊ 8 4 32၊ ၵိုတ်း 2 ၼႃႈႁိူၼ်းသုၵ်ႉသၵ်ႉၶႃႈ။ ၵူၼ်းၵိူတ်ႇဝၼ်းသုၵ်း ဢသၢၵ်ႈ 34 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ၊ တူၵ်းၵၢၼ်တူၵ်းငၢၼ်း၊ တီႈယူႇလႆႈၶၢႆႉ တီႈႁိူၼ်းလႆႈၶၢႆႉ၊ ဢမ်ႇမႅၼ်ႈၵၼ်တင်းၵူၼ်းထဝ်ႈ၊ ၽိတ်းမေႃးၵၼ်တင်းၵူၼ်းထဝ်ႈ၊ ဢမ်ႇထုၵ်ႇၵၼ်တင်းၵူၼ်းထဝ်ႈ၊ ၵူၼ်းၼိူဝ်ႉလမ်ပဵၼ်ယၢၼ်ႇသူႇၼႃႇ၊ ၵူၼ်းတီႈၽိဝ်လမ်လမ်ပဵၼ်ယၢၼ်ႇသူႇၼႃႇ ပီၼႆႉၼႃႇ။ ၼင်ႇႁိုဝ်တေလီၵေႃႈ ၵႂႃႇတႆႈတဵၼ်းၽႅဝ်တႅင်ႇဢသၢၵ်ႈၸေႇ၊ ၵႂႃႇလူႇတၢၼ်းၽြႃးပဵၼ်ၸဝ်ႈ သူႇယႂ်ႇယႂ်ႇ၊ ၽြႃးပဵၼ်ၸဝ်ႈႁႂ်ႈသူႇယႂ်ႇလိူဝ်ၵူၼ်းႁဝ်း။ ႁဝ်းၵေႃႈဢဝ်တဵၼ်းၽႅဝ်တႅင်ႇၵႂႃႇ 36 တူၼ်ႈ မတ်ႉၸူႉၵၼ်ႁေတႆႈ၊ တႆႈႁေဝႃႈ သႃႇထု လူႇတၢၼ်းတင်း တဵၼ်းဢသၢၵ်ႈၸေႇ တီႈၽြႃးပဵၼ်ၸဝ်ႈမျၢတ်ႈၶႃႈ။ သႃႇထု သႃႇထု။ ၼမေႃးတသ်သ သၢမ်ၵမ်းႁေ ဝႆႈႁေ။ ပေႃးတဵၼ်းဝွတ်ႇယဝ်ႉ ပေႃးတဵၼ်းလပ်းယဝ်ႉ ၶိုၼ်းဢဝ်မိုဝ်းႁဝ်းၸီႉသႂ်ႇတီႈႁွႆးတဵၼ်းဝွတ်ႇၼၼ်ႉ၊ ၸီႉသႂ်ႇတီႈႁွႆးတဵၼ်းဝွတ်ႇၼၼ်ႉ ၸီႉႁေလၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း၊ ၵႃႈပဵၼ်သုၵ်ႉသၵ်ႉၸႂ်ၵူႈမဵဝ်း၊ ၵႃႈပဵၼ်ပၼ်ႁႃဢမ်ႇလီတင်းသဵင်ႈ သုၵ်ႉသၵ်ႉၸႂ် လွင်ႈမႆႈၸႂ်တင်းသဵင်ႈၼႆႉ ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းဝွတ်ႇၵႂႃႇ မိူၼ်ၼင်ႇၾႆးလပ်းၼႆႉသေၵမ်းၶႃႈ ၼႆ ၸီႉႁေဝႃႈလင်လင်ႁႂ်ႈၼၼ်ႉၼႃႇ။ ပေႃးဝႃႈလင်လင်ၵေႃႈ ၶိုၼ်းဝႆႈၽြႃးပဵၼ်ၸဝ်ႈ ၵၼ်ႇတေႃးၽြႃးပဵၼ်ၸဝ်ႈ ၼမေႃးတသ်သ သၢမ်ၵမ်းႁေၵေႃႈ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ဝႃႈၼႆ မိူဝ်းႁိူၼ်းၼႃႇ။ 082 438 6795 ဢၼ်ၼႆႉႁႃမႂ်ႇၶႃႈ။ ထႃႈပဵၼ်ၵူၼ်းၵိူတ်ႇဝၼ်းသဝ် ပဵၼ်ငႆပၢင်ႇ တူၺ်းဢမ်ႇလႆႈၶႃႈ ၵူၼ်းၵိူတ်ႇဝၼ်းသဝ်ၶႃႈ။ ပေႃးဝႃႈဢမ်ႇႁူႉဢသၢၵ်ႈၼႆ ဢမ်ႇတူၺ်းလႆႈၶႃႈၼႃႇ။ ဢသၢၵ်ႈၵေႃႈလူဝ်ႇႁူႉ ဝၼ်းၵိူတ်ႇၵေႃႈလူဝ်ႇႁူႉ ၸင်ႇၵွႆႈတူၺ်းလႆႈၶႃႈ။ ဝၢၼ်ႇလိၼ်ႉငိူၵ်ႈႁေ မၢၵ်ႇၽႃႈႁေ ၵိူဝ်ၼွၵ်ႈလေႃးၵၼ် ၵိၼ်ႁၢႆၶႃႈဝႃႈ။ ႁၢႆၶႃႈဝႃႈ ၵိၼ်တူၺ်းၶႃႈဢေႃႈ ပေႃႈသြႃႇ။ ယၢမ်ႈပဵၼ် တေႃႈလဵဝ်ၵိၼ်သေႁၢႆဢေႃႈ။ ယိၼ်းၸူမ်းၶႃႈ။ မီးၶႃႈ ဝၢၼ်လိၼ်ႉငိူၵ်ႈၵေႃႈမီးၼႃႇ မီးယူႇၼႃႈႁိူၼ်းၼႆႉၵမ်းလဵဝ်။ ဝၢၼ်လိၼ်ႉငိူၵ်ႈႁေ မၢၵ်ႇၽႃႈႁေၼေႃႈ။ ဝၢၼ်လိၼ်ႉငိူၵ်ႈႁေ မၢၵ်ႇၽႃႈႁေ ၵိူဝ်ႁေၼေႃႈ သၢမ်မဵဝ်းၼေႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ပေႃႈသြႃႇ။ ၸိုဝ်ႈႁွင်ႉဝႃႈ ၸၢႆးလိူၼ် ဢသၢၵ်ႈ 23 ပဵၼ်ၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉ ဢသၢၵ်ႈ 23 ၼေႃႈ။ 8 1 8 8 2 16 16 တင်း 3 မီး 7 ၼေႃႈ မီး 7 ၵိူတ်ႇဝၼ်းပုတ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 23 ပီၼႆႉၼႆႉ တေလႆႈလူတ်ႉယူၼ်းၼႃႇ တေလႆႈလူတ်ႉယူၼ်း တေလႆႈလူတ်ႉယူၼ်း တေလႆႈၵႃးၼႃႇ လႆႈၵႃးလူင်လူင်ၼႆႉလႄႈ လႆႈသိုဝ်ႉၵႃး။ ပေႃးဢမ်ႇပႆႇမီးမေးၵေႃႈလႆႈမေး ပေႃးဢမ်ႇပႆႇမီးၽူဝ်ၵေႃႈလႆႈၽူဝ် လႆႈၽူဝ်လႆႈမေး လႆႈၵေႃႉႁၵ်ႉ။ ပေႃးမီးယဝ်ႉၵေႃႈ ၼႃႈႁိူၼ်းလီ တၢင်းႁၵ်ႉလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ ယူႇလီၵိၼ်ဝၢၼ်တင်းပီ တူဝ်ၵျေႃႇၸႂ်ၵျေႃႇတင်းပီ လၢပ်ႈလီတင်းပီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် တူဝ်ၸႂ်ၵတ်းယဵၼ်တင်းပီၶႃႈ။ ၵႂႃႇတၢင်းလႂ်ၵေႃႈ မီးလၢပ်ႈမီးသုၼ်ႇ သုၼ်ႇလီလၢပ်ႈလီ ပီၼႆႉလီတင်းပီၶႃႈ လီတႄႉတႄႉၶႃႈၼႃႇ။ ၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉၶႃႈ ဢသၢၵ်ႈ 23 ၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းႁၵ်ႉလီ လီၵူႈမဵဝ်းၶႃႈ ဝႃႈၼႆၵေႃႈ။ ၵူၼ်းဝၼ်းသဝ် ပႃးဢသၢၵ်ႈၶႃႈ တူၺ်းလႆႈၶႃႈ ၵူၼ်းဝၼ်းသဝ် မၼ်းပႃးဢသၢၵ်ႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ်ဢႃႈ မၢင်ၵေႃႉၵေႃႈဢၢၼ်ႇဢမ်ႇလႆႈၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 32 ဢၼ်ၼႆႉ လူဝ်ႇတၢင်ႇသွမ်းတေႃႇဢသၢၵ်ႈၸေႈၼႃႇ၊ တၢင်ႇသွမ်းတေႃႇဢသၢၵ်ႈၸေႈ တႆႈတဵၼ်းသိုပ်ႇၶၼ်ႇထႃႇ တႆႈတဵၼ်းသိုပ်ႇၸတႃႇႁႂ်ႈၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 32 ပီၼႆႉၼႃႇ လူဝ်ႇသွမ်းတေႃႇသၢၵ်ႈၸေႈ ယဝ်ႉၵေႃႈ တႆႈတဵၼ်းသိုပ်ႇဢႃႇယု တဵၼ်းသိုပ်ႇၶၼ်ႇထႃႇႁႂ်ႈၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 48 သိတ်ႉငၢႆးလီသေသိတ်ႉ ၶႅဝ်ႈလီလီသေသိတ်ႉ 48 ၼႆႉၵေႃႈ တၢင်ႇသွမ်းတေႃႇဢသၢၵ်ႈၸေႈ လႄႈၵေႃႈ တႆႈတဵၼ်းၵျူဝ်ႇ တႆႈတဵၼ်းသိုပ်ႇၶၼ်ႇထႃႇႁႂ်ႈၼႃႇ။ ထႅင်ႈဢၼ်ၼိုင်ႈသမ်ႉ ႁႅင်းသိူဝ်တူၼ်ႈလႄႈ ယႃႈၼူၵႅတ်ႉ ယႃႈၼူၵႅတ်ႉ ယူႇၵုင်းထဵပ်ႈ ပေႃးသႃႇယူႇၵႆ ယူႇၵဵင်းမႆႇၼႆႉ ယူႇၵႆၵၼ်ၼႃႇၼေႃႈ။ ၶွပ်ႈၸႂ်ၶႃႈ။ ၵၼ်ႇတေႃးၶႃႈၼႃႈ ယွၼ်းၼွမ်းယႂ်ႇၼမ် မၢင်ဢၼ်ၼႆႉ ဢၢၼ်ႇတၼ်းၶႃႈၵူၺ်း။ ဝၼ်းၽရိႁတ်ႉ ဝၼ်းၽရိႁတ်ႉ ဢႃႇယု 29 ၶႃႈၼေႃႈ၊ ဢႃႇယု 29 8 3 24 8 3 24 ၵိုတ်းႁႃႈၼေႃႈ၊ ၵိုတ်းႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၽရိႁတ်ႉ ဢသၢၵ်ႈ 29 ၼႆႉ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်ၶႃႈ။ ၵျူဝ်ႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် ၵႂႃႇလႂ်ၵေႃႈလွတ်ႈၽေးၶႃႈ၊ ၵႂႃႇလွတ်ႈၽေး မႃးလွတ်ႈၽေး လီတင်းပီၶႃႈၼႃႈ။ လီၵူႈမဵဝ်းၶႃႈ။ ဢႅင်ႇၵႃႇ တႃႇတမိ ဢသက် 47 ၼိတ်ႉ၊ ဢႅင်ႇၵႃႇ တႃႇတမိ သိတ်ႉငၢႆးလီ 40 ၵိုတ်းၸဵတ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢႅင်ႇၵႃႇ တႃႇတမိ ဢၼ်ဢႅင်ႇၵႃႇတႃႇမိ ဢသက် 47 ၼႆႉၼႃႇ ၼႃႈႁိူၼ်းသုၵ်ႉသၵ်ႉ ပီၼႆႉ ၼႃႈႁိူၼ်းသုၵ်ႉသၵ်ႉ တီႈယူႇတီႈသဝ်းမီးပၼ်ႁႃ တီႈႁဵတ်းၵၢၼ်ၵေႃႈမီးပၼ်ႁႃ တင်းၵူၼ်းထဝ်ႈၵေႃႈဢမ်ႇမႅၼ်ႈၵၼ် တင်းၵူၼ်းၽိဝ်လမ်ၵေႃႈပဵၼ်ယၢၼ်ႇသူႇၵၼ်ၼေႃႈၼႃႇ။ သတိႁႂ်ႈယူႇ ယဝ်ႉၵေႃႈ တႆႈတဵၼ်းဢသၢၵ်ႈၸေႈႁႂ်ႈၼႃႇ တႆႈတဵၼ်းၽႅင်းတႅင်ႇဢသၢၵ်ႈၸေႈ လူႇၽြႃးပဵၼ်ၸဝ်ႈႁႂ်ႈၼႃႇ။ တႆႈတဵၼ်းဢသၢၵ်ႈၸေႈ လူႇၽြႃးပဵၼ်ၸဝ်ႈ ပေႃးၵႂႃႇလူႇတၢၼ်းၽြႃးပဵၼ်ၸဝ်ႈၼႆႉ တႆႈတဵၼ်းၽႅင်းတႅင်ႇ ဢဝ်မႆမတ်ႉၸူႉၵၼ်ၼႆတႆႈ ပေႃးတဵၼ်းမူတ်းယဝ်ႉၼႆၵေႃႈ သူးတွင်းဝႃႈ တၢင်းမႆႈၵူႈမဵဝ်း လွင်ႈသုၵ်ႉၸႂ်မႆႈၸႂ်ၵူႈမဵဝ်း ႁႂ်ႈမၼ်းဝွတ်ႇၵႂႃႇလပ်းၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆသေၵမ်းၶႃႈၼႆ။ ပေႃးယဝ်ႉၶိုၼ်းဝႆႈၽြႃးပဵၼ်ၸဝ်ႈ ၼမေႃးတသ်သ သၢမ်ၵမ်း ႁႂ်ႈၵေႃႈမိူဝ်းႁိူၼ်းလႄႈၼႃႇ။ ဝႃႈႁိုဝ်ၼႆ ၵွင်လႄႈလႃႈ။ ၵူၼ်းၵိူတ်ႇဝၼ်းတိတ်ႉၶႃႈၼေႃႈ။ ၵေႃႈလႄႈလႃႈ ႁႃလႆႈလႃႈ ၵွင်လႄႈ။ တိုၵ်ႉတေတူၺ်းပၼ်ၼေႃႈၼႆႉ။ ၵူၼ်းဝၼ်းၽတ်း ဢသၢၵ်ႈ 35 ၵိုတ်း 3၊ ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီယူႇ လၢပ်ႈၵေႃႈလီယူႇ ယူႇၵေႃႈယူႇလီၵိၼ်ဝၢၼ်ယူႇ ၼႃႈႁိူၼ်းၵေႃႈလီယူႇ လီၵူႈမဵဝ်းၼၼ်ႉၼႃႇၼေႃႈ။ ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၸူဝ်ႈလီလၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ၵႂႃႇတၢင်းလႂ်ၵေႃႈလွတ်ႈၽေးၶႃႈ ၵႂႃႇလွတ်ႈၽေး မႃးလွတ်ႈၽေး ၼႃႇ လီၵူႈမဵဝ်းၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 40 ပီၼႆႉ တၢင်ႇသွမ်းတေႃႇဢသၢၵ်ႈၸေႇ ၼႃႇ ယဝ်ႉၵေႃႈ တႆႈတဵၼ်းသိုပ်ႇၶၼ်ႇထႃႇ တႆႈတဵၼ်းသိုပ်ႇဢႃႇယုႁေၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 27၊ 8 3 24 မီးသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 27 ပီၼႆႉ မီးၽူဝ် ပီၼႆႉၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈလႆႈမေး ပေႃးပဵၼ်မႄႈယိင်းၵေႃႈလႆႈၽူဝ် ၸူဝ်ႈၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ် တင်းပီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 29၊ 8 3 24 မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းၸၼ် ဢသၢၵ်ႈ 29 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ တႆးၵေႃႉလီ တႆးၵေႃႉၽၢတ်ႇၵၼ်ႁိုင်ၼႃႇ ဢမ်ႇႁၼ်ၵၼ် ပီၼႆႉတေလႆႈၶိုၼ်းႁၼ်ၵၼ်။ တႆးၵေႃႉမႂ်ႇၵေႃႈတေႁူပ်ႉၼမ်ၺႃးၼမ်ၶႃႈ။ ၵူၼ်းဝၼ်းဢႅင်ႇၵႃႇ ဢသၢၵ်ႈ 32 ၼႆႉ ပီၼႆႉတၢင်ႇသွမ်းတေႃႇသၢၵ်ႈၸေႇၼႃႇ တႆႈတဵၼ်းၸူဝ်ႈ တႆႈတဵၼ်းသိုပ်ႇၶၼ်ႇထႃႇႁႂ်ႈ သိုပ်ႇဢႃႇယု။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 37 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိုတ်းႁႃႈ ၵိုတ်းႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 37 ၼႆႉၼႃႇ ပီၼႆႉၸူဝ်ႈႁၢႆႉတင်းပီ မီးပၼ်ႁႃတင်းပီ။ ဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ တေလႆႈပူၼ်ႉတၢင်းမႆႈၼေႃႈ။ ယဝ်ႉၵေႃႈ တႆႈတဵၼ်းၸူဝ်ႈႁေ တႆႈတဵၼ်းႁႄႉၽေးႁေၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 29 ၼေႃႈ၊ 8 3 24 မီးတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ပီၼႆႉ ၸၢင်ႈပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ။ ႁဵတ်းၶဝ်ႈယႃႇၵူႉလူႇ ၵႆႉၵႆႉႁဵတ်းၵိၼ်ႁဵတ်းလူႇ ယဝ်ႉၵေႃႈ ပွႆႇပႃယဵၼ် 12 တူဝ် သိုဝ်ႉႁွႆပွႆႇ 4 ၵီႇလူဝ်ႇၼႃႇ တဵၵ်းၶမ်းၽြႃးဢသၢၵ်ႈၸေႇ ပေႃးႁဵတ်းၸိူင်ႉၼႆ ၸင်ႇၵွႆႈပူၼ်ႉတိမ်ႇလီၼၼ်ႉၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 40 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ၊ တၢင်ႇသွမ်းတေႃႇသၢၵ်ႈၸေႇ ယဝ်ႉၵေႃႈ တႆႈတဵၼ်းၸူဝ်ႈ တႆႈတဵၼ်းသိုပ်ႇၶၼ်ႇထႃႇ တဵၼ်းသိုပ်ႇဢႃႇယုႁေၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 39 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိုတ်းတူဝ်ၸဵတ်းၼႃႇ ၵိုတ်းတူဝ်ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 39 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ တူဝ်ၵျေႃႇၸႂ်ၵျေႃႇ လၢပ်ႈလီတင်းပီ တူဝ်ၵျေႃႇၸႂ်ၵျေႃႇတင်းပီၶႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးလီၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢႃႇယု 26၊ ဢႃႇယု 26၊ 8 3 24 မီးသွင်။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 26 ၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီၼႃႇ။ ပီၼႆႉ ဢၵျူဝ်းတေလႆႈတင်းၵႃႉၶၢႆ ၵႃႉၶၢႆလီ။ ၵူၼ်းဝၼ်းၽတ်း ဢႃႇယု 46 ၼေႃႈ။ ၵူၼ်းဝၼ်းၽတ်း ဢသၢၵ်ႈ 46 ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ၊ ၼႃႈႁိူၼ်းသုၵ်ႉသၵ်ႉ ၼႃႈၵၢၼ်သုၵ်ႉသၵ်ႉ တီႈယူႇတီႈသဝ်းသုၵ်ႉသၵ်ႉ သုၵ်ႉသၵ်ႉ မီးပၼ်ႁႃၼမ်။ တႆႈတဵၼ်းၽယွင်းတႅင်ႇ ဢသၢၵ်ႈၸေႇႁေၼႃႇ။ လၢႆးႁဵတ်းၵေႃႈ မိူၼ်ၸိူင်ႉလၢတ်ႈမိူဝ်ႈၵႆႈၼၼ်ႉၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 22။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 22 ပီၼႆႉ ၸူဝ်ႈၵႃႈလီယူႇၼႃႇ၊ ၸူဝ်ႈၵႃႈလီ လၢပ်ႈၵႃႈလီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 50 ပီ၊ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 50 ပီ ပီၼႆႉ ၸူဝ်ႈၵႃႈလီယူႇ၊ ၵၢၼ်ၵႃႉၵၢၼ်ၶၢႆၵေႃႈလီၼႃႇ၊ ၵၢၼ်ၵႃႉၶၢႆပၼ်ၼႃႇ ၸူဝ်ႈပီၼႆႉ။ ၵူၼ်းဝၼ်းၸၼ် ဢႃႇယု 39 မီးတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢႃႇယု 39 ပီၼႆႉ ၸူဝ်ႈလီယူႇၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ၊ ၼႃႈႁိူၼ်းလီ။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ၵိုတ်းသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ပီၼႆႉ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၼႃႇယဝ်ႉ တေလႆႈႁၼ်ၵၼ်ၶိုၼ်း။ တႆးၵေႃႉမႂ်ႇၵေႃႈ တေလႆႈမီးၼမ်၊ တႆးၵေႃႉမႂ်ႇၵေႃႈ တေၺႃးၼမ်။ ပီၼႆႉ တေလႆႈၵႂႃႇဝႆႈၽြႃးမျၢတ်ႈ တီႈထွတ်ႈတီႈမျၢတ်ႈ၊ တေလႆႈဝႆႈမုၼ်ၸဝ်ႈမျၢတ်ႈၼႃႇ၊ မုၼ်ၸဝ်ႈလင်လင်ၸိူဝ်းၼႆႉ တေလႆႈၵုသူဝ်ႇပႃႇရမီႇ ပီၼႆႉၼႃႇ ၵႂႃႇဝႆႈၵွင်းမူးမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ လႆႈဝႆႈလႆႈသႃ ၵူၼ်းထွတ်ႈၵူၼ်းမျၢတ်ႈၼေႃႈ။ ပီၼႆႉၼႆႉ တေလႆႈတႆးၵေႃႉလီ ၸိုဝ်ႈသဵင်လီ။ မႂ်ႇသုင်ၶႃႈ ပဵၼ်ၵူၼ်းလုၵ်ႈဝၼ်းပုတ်ႉ ဢႃႇယု 33 ၶႃႈ။ 33 သိတ်ႉလႄး တူင်ႇသႅၼ်ႇၼိတ်ႉ ၵိုတ်းတူဝ်ၼိုင်ႈ ပီၼႆႉ ၸူဝ်ႈၵေႃႈလီယူႇ ၵၢၼ်ၵႃႉၵၢၼ်ၶၢႆ ပၼ်ၼႃႇၸူဝ်ႈ ႁဵတ်းတၢင်းၵႃႉတၢင်းၶၢႆ တေလႆႈဢမျၢတ်ႈၼမ် ပီၼႆႉၼႃႇ။ ၵတေႃႉပႃႇသေႇ ဢၸူၺ်း ဢပျၢၼ်ႇလႃႇပေႇ ဢွင်ႇပႄႇလႄႈ လုၵ်ႉယႃႉမႃးလႄႈ ၵေးၸူးပျူႉပျေႃးပေႉပႃး တႆႈတဵၼ်းႁွမ် ၵၢင်ၼႂ် 16 တူၼ်ႈ ၵၢင်ၶမ်ႈ တႆႈ 36 တူၼ်ႈၼႃႇ။ တူင်ႇသႅၵ်ႇၶျွၵ်ႉ ဢမူၺ်းတႆး တူင်ႇသႅၵ်ႇၶျွၵ်ႉ ပီႈတေႃႉ သႅၵ်ႇၶျွၵ်ႉၼႃႇ တႆႈ 16 လႄႈၵေႃႈ တႆႈ 36 တႆႈ 36 လႄႈၵေႃႈ ၶိုၼ်းတႆႈ 16 သလပ်ႉၵၼ်ၵႂႃႇ သလပ်ႉၵၼ်မႃး သလပ်ႉၵၼ်ၵႂႃႇ သလပ်ႉၵၼ်မႃး ႁဵတ်းၼႆ တႆႈၵူႈဝၼ်းၵူႈဝၼ်းၼႃႇ။ ၵႂႃႇတႆႈၼိူဝ်လိၼ်မိူင်း တႆႈၼွၵ်ႈႁိူၼ်း တႆႈတီႈၵၢင်ပၢင်ႇ တႆႈ 16 ယဝ်ႉတႆႈ 36 တႆႈ 36 ၶိုၼ်းတႆႈ 16 ပိၼ်ႈၵႂႃႇပိၼ်ႈမႃး ပိၼ်ႈၵႂႃႇပိၼ်ႈမႃး ယႃႇပေၵိုတ်းၼႃႇ။ တေႃႇပေႃးမႃးပၼ်ၼႃႇ ပေႃးဢမ်ႇပၼ်ယူႇလႆႈၼႃႇ လၢတ်ႈၸိုဝ်ႈတိၵ်းတိၵ်း လၢတ်ႈၸိုဝ်ႈႁေ ဢဝ်မိုဝ်းႁဝ်းတူပ်းလိၼ်သၢမ်ၵမ်း ပူၵ်း ပူၵ်း ပူၵ်းၼႃႇ။ ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်းဢိူၺ်း ၶႃႈမႃးတႆႈတဵၼ်း ႁႂ်ႈၵေႃႉၼၼ်ႉမၼ်းမႃးတႅၼ်းငိုၼ်းၶႃႈ။ မၼ်းလူဝ်ႇပၼ်ငိုၼ်းၶႃႈ ၵႃႈၼႆႉၵႃႈၼႆႉ ႁႂ်ႈမႃးတႅၼ်းငိုၼ်းၶႃႈ။ ဢမ်ႇမီးၵေႃႈ ႁႂ်ႈႁႃမႃးပၼ် ဝႃႈၼႆ ၵူႈဝၼ်းၵူႈဝၼ်းၼႃႇ။ တႆႈတဵၼ်းႁွမ် ၵၢင်ၼႂ် 16 ၵၢင်ၶမ်ႈ 36 ၵၢင်ၶမ်ႈ 36 ၵၢင်ၼႂ် 16 သလပ်ႉၵၼ်ၵႂႃႇ သလပ်ႉၵၼ်မႃး သလပ်ႉၵၼ်ၵႂႃႇ သလပ်ႉၵၼ်မႃး ႁႂ်ႈၼႆ။ တႆႈၼွၵ်ႈႁိူၼ်း တႆႈၼႂ်းသူၼ် တီႈၼႂ်းပၢင်ႇ တီႈႁဝ်းတေတႆႈတဵၼ်းၼႆႉ တၢင်းၼိူဝ် တေဢမ်ႇလႆႈမီးသင်ႁႅမ်မဵဝ်းၼႃႇ။ ႁႂ်ႈၵွၼ်းၶိုၼ်ႈၽႃႉၵႂႃႇ တူၼ်ႈမႆႉၵေႃႈဢမ်ႇလႆႈ မုင်းၵေႃႈဢမ်ႇလႆႈၼႃႇ။ တႆႈတဵၼ်းတီႈပၢင်ႇပၢင်ႇ တီႈမၼ်းမီးတူၼ်ႈမႆႉ တီႈမၼ်းမီးဢၼ်မုင်းၼၼ်ႉၼႃႇ ႁၢမ်ႈပၵ်းၼိူဝ်လိၼ်မိူင်းၼႃႇ။ ဝႃႈၵေႃႈ ဢေႃႈ ၼႆႉ မႂ်ႇသုင်ၶႃႈ ၵူႈမိူင်းလီ ၶႂ်ႈလႆႈၸဝ်ႈဢုပၵုတ်ႈမီးဢိူဝ်ႈ။ ၽႂ်ၶႂ်ႈလႆႈၸဝ်ႈဢုပၵုတ်ႈၵေႃႈ မႃးဢဝ်ၼႃႇ။ ၸဝ်ႈဢုပၵုတ်ႈၵေႃႈမီး ၸဝ်ႈသီႇဝလီႇၵေႃႈမီး ၸဝ်ႈသင်ႇၵေႇၸေးၵေႃႈမီး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈမီးၼႃႇ။ မႃးလႄႈ ၽႂ်ၶႂ်ႈလႆႈၵေႃႈမႃးဢဝ်။ ပေႃးမႃးဢမ်ႇလႆႈၵေႃႈ သူင်ႇပၢႆသၼီးပၼ်ၵေႃႈလႆႈ။ တၵ်ႉမႃးတၢင်းလၢႆးၼႃႇ။ ပဵၼ်ၵူၼ်းဝၼ်းၸၼ် ဢသၢၵ်ႈ 39 သိတ်ႉလႄးလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 ပီၼႆႉ တီႈဢမ်ႇပႆႇယၢမ်ႈႁွတ်ႈ ပႆႇယၢမ်ႈထိုင် တေလႆႈၵႂႃႇႁွတ်ႈၵႂႃႇထိုင်ၼႃႇ။ တေလႆႈၵႂႃႇႁွတ်ႈထိုင် တီႈႁဝ်းဢမ်ႇယၢမ်ႈႁွတ်ႈ။ ၸူဝ်ႈၵေႃႈလီ လၢပ်ႈၵေႃႈလီယူႇၶႃႈ။ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 38 8 4 32 ၵိုတ်းတူဝ်ႁူၵ်း ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 38 ပီၼႆႉ ၸူဝ်ႈႁၢႆႉ ၸူဝ်ႈႁၢႆႉ ဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သွၵ်းတိၼ်ၵဝ်ႇ ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇ သိူဝ်ႈၵဝ်ႇ ၵူၼ်ၵဝ်ႇၼိုင်ႈတူဝ် သိူဝ်ႈၵဝ်ႇၼိုင်ႈၽိုၼ် ဢဝ်ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၵႂႃႇပႅတ်ႈလႃႈ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း တၢင်းမဵဝ်းဢမ်ႇလီတၢင်းသဵင်ႈၼႆႉ ႁႂ်ႈလွင်ႈၵႂႃႇၸွမ်းၶူဝ်းယွၵ်ႇ တူၵ်းၵႂႃႇၸွမ်းၼမ်ႉၸွမ်းၼႆး သဵင်ႈသဵင်ႈ ၵႂႃႇၵႆၵႆပႆလိုၵ်ႉလိုၵ်ႉ ၽိုင်ႈၽိုင်ႈ ၽိုင်ႈၽိုင်ႈ ၽိုင်ႈ ဝႃႈၼႆ ဢဝ်ပိုတ်ႇတူၵ်းၼမ်ႉၵႂႃႇ ပေႃးလႆႈပႅတ်ႈၶူဝ်းယွၵ်ႇဢဝ်ၵေႃႈ ႁၢႆၵႂႃႇၶိုင်ႈ ၸဝ်ႈၵေႃႈမႃးတႆႈတဵၼ်းၸူႇ တႆႈတဵၼ်းႁႄႉၽေး။ ပေႃးတႅမ်ႈဝႃႈတႆးၼႆ လူဝ်ႇတႅမ်ႈပႃးယေႃးယၵ်ႉ။ ပေႃးတႅမ်ႈဝႃႈတႆးၼႆ လူဝ်ႇတႅမ်ႈပႃးယေႃးယၵ်ႉ။ ပေႃးဢမ်ႇပႃးယေႃးယၵ်ႉၼႆ မၼ်းဢွင်ႇဝႃႈ တႆ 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 ၼႆ မၼ်းဢမ်ႇဢွၵ်ႇသဵင်တႆးၶႃႈ။ မၼ်းဢမ်ႇဢွၵ်ႇသဵင်တႆး။ ပေႃးဢမ်ႇပႃးယေႃးယၵ်ႉ မၼ်းဢမ်ႇဢွၵ်ႇသဵင်တႆး။ မၼ်းပဵၼ်တႆ ပဵၼ်တႆ။ လူဝ်ႇတႅမ်ႈပႃးယေႃးယၵ်ႉ။ ယေႃးယၵ်ႉၵေႃႈ မီးဢမ်းၼၢတ်ႈ မီးပႃႇရမီႇထႅင်ႈ။ ၵူၼ်းဝၼ်းၽတ်း ဢသၢၵ်ႈ 28 8 3 24 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ၼႃႈၵၢၼ်တီႈယူႇသုၵ်ႉသၵ်ႉ ဢမ်ႇမႅၼ်ႈတင်းၵူၼ်းထဝ်ႈ ဢမ်ႇမႅၼ်ႈတင်းၵူၼ်းၼိူဝ်ႉၽိဝ်လမ်ၼႃႇ။ ၵူၼ်းၽိဝ်လမ်ပဵၼ်ယၢၼ်ႇသူႇၼႃႇ ဝႆႉသတိတင်းၵူၼ်းၽိဝ်လမ်။ မႂ်ႇသုင်ၶႃႈ ပေႃႈသြႃႇႁဝ်း ငိုၼ်းဢၼ်ပေႃႈလဵင်ႉဢမ်ႇပၼ်ၼၼ်ႉ ယွၼ်းၵေႃႈဢမ်ႇၶႂ်ႈပၼ်။ ပူႉ ဢဝ်ဝႂ်ပူႉသွင်ဝႂ် ဢဝ်ဝႂ်ပူႉသွင်ဝႂ် ဝႂ်ပူႉၼႃႇ မႃးတႅမ်ႈၸိုဝ်ႈပေႃႈလဵင်ႉဝႂ်ၼိုင်ႈ လႄႈၵေႃႈတႅမ်ႈၸိုဝ်ႈႁဝ်းဝႂ် ဢဝ်ငူပ်ႉၵၼ် ဢဝ်ငူပ်ႉၵၼ် ဢဝ်ဝႂ်ပူႉသွင်ဝႂ် မႃးတႅမ်ႈၸိုဝ်ႈၵေႃႉလူဝ်ႇပၼ်ငိုၼ်းႁဝ်းၼၼ်ႉ လႄႈၸိုဝ်ႈႁဝ်း ဢဝ်ငူပ်ႉၵၼ် ဢဝ်ငူပ်ႉၵၼ်လႄႈၵေႃႈ ၵဵၼ်ဢဝ်တၢင်းပၢႆၶဝ်ႈတၢင်းၵႅၼ်ႇ ၵဵၼ်ဢဝ်တၢင်းပၢႆၶဝ်ႈတၢင်းၵႅၼ်ႇ ငူပ်ႉၵၼ် လႄႈၵေႃႈ ဢဝ်ၵႃႇထႃႇ ၼမေႃး ပုတ်ႉထႃႇယ ပုတ်ႉထမဵတ်ႉတႃႇ ၼမေႃး ပုတ်ႉထႃႇယ မဵတ်ႉတႃႇ ၼမေႃး ပုတ်ႉထႃႇယ ၵရုၼႃႇ ၼမေႃး ပုတ်ႉထႃႇယ ႁႂ်ႈႁၵ်ႉ ႁႂ်ႈဢဵတ်းလူသေၵမ်း။ ၼမေႃး ပုတ်ႉထႃႇယ ႁႂ်ႈယိၼ်းလီ ယိၼ်းလီသေၵမ်း။ ၼမေႃး ပုတ်ႉထႃႇယ ႁႂ်ႈမဵတ်ႉတႃႇသေၵမ်း ႁႂ်ႈႁၵ်ႉသေၵမ်း။ ဢႃႇၵတ်ႉသေယ ဢႃႇၵတ်ႉသႃႇႁိ ပိယမမ ဢဝ်ၵႃႇထႃႇၼႆႉပဝ်ႇ 108 ၵမ်း ယဝ်ႉၵေႃႈ ဢဝ်ဝႆႉတႂ်ႈမွၼ်ႁူဝ် ၼွၼ်းႁႂ်ႈမွၼ်ၼႃႇ ၼွၼ်းမွၼ် ဝႆႉတႂ်ႈမွၼ်ႁူဝ်ၼႃႇ။ ပိူၼ်ႈၵေႃႈတေၸဵဝ်းမႅင်ႇ ၸဵဝ်းပၼ်ငိုၼ်း။ ၵူၼ်းၵိူတ်ႇဝၼ်းတိတ်ႉ ဢမ်ႇၸႂ်ႈ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 21 ၼႃႇ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 21၊ 8 2 16၊ မီး 4 မီး 5 ၵိူတ်ႇဝၼ်းၽတ်းၼႃႇ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းၽတ်း ဢသၢၵ်ႈ 21 ပီၼႆႉ ၸူဝ်ႈၵေႃႈလီယူႇၶႃႈ။ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ ယိၼ်းၸူမ်းၶႃႈ ဢပေႃးၸႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းသေၵမ်းၶႃႈ။ သႃႇထု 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 ပေႃးတေသုတ်းၼႆႉ ပေႉပႃႇသေ သႃႇထု သႃႇထု။ ဢၼ်ပၼ်ၽွၼ်းၼႆႉ ႁႂ်ႈလႆႈႁပ်ႉ တဵမ်တဵမ်သေၵမ်းၶႃႈ။ သႃႇထု သႃႇထု။ သႃႇထု သႃႇထု။ ၵူၼ်းဝၼ်းၸၼ် ဢသၢၵ်ႈ 21 ၼႃႇ၊ 8 2 16၊ မီး 4၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 20 ၼႆႉ ယႃႇပေၶီႇလူတ်ႉဝႆးၼႃႇ ပီၼႆႉ ၸၢင်ႈၺႃးလူတ်ႉလူမ်ႉ ၸၢင်ႈပဵၼ်ၸဵပ်းလိူတ်ႈဢွၵ်ႇ ၺႃးၽေးၼမ်ဢေႃႈ။ ၶူဝ်းလဵင်းၸၢင်ႈႁၢႆလႄႈ ၸၢင်ႈၽိတ်းၵၼ်လႄႈ ၸၢင်ႈၺႃးၽေးလၢႆမဵဝ်း။ ဢဝ်ၶႅပ်းတိၼ်ၵဝ်ႇၼိုင်ႈၵူႈ ၵူၼ်ၵဝ်ႇၼိုင်ႈၽိုၼ် သိူဝ်ႈၵဝ်ႇၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ယၢမ်းၵၢင်ၶိုၼ်း 10 မူင်းၼႃႇ။ ႁႂ်ႈပူၼ်ႉတၢင်းမႆႈ။ ၵူၼ်းဝၼ်းၸၼ် ဢႃႇယု 53၊ သိတ်ႉငႃးလီလေးသႄႇ သိတ်ႉၶဵဝ်ႈလီလေးသႄႇသိတ်ႉ လႄႈ သႄႇၵူဝ်ႇငႃးသႄႇ ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ လီယူႇၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 53 ပီၼႆႉ ၵျူဝ်ႇလီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 37၊ 8 3 24၊ 8 4 32၊ ၵိုတ်းတူဝ်ႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 37 ပီၼႆႉ ၵျူဝ်ႇလီယူႇၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်။ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၼႃႇ ပီၼႆႉ တေၶိုၼ်းႁၼ်ၵၼ်။ ၵေႃႉႁၵ်ႉၵဝ်ႇ တေၶိုၼ်းႁူပ်ႉၵၼ်။ တႆးၵေႃႉမႂ်ႇၵေႃႈ တေၺႃးထႅင်ႈၼမ်။ တေလႆႈဝႆႈၽြႃးမျၢတ်ႈ မုၼ်ၸဝ်ႈမျၢတ်ႈ ၸိူဝ်းၼႆႉၼေႃႈ။ တေလႆႈၵႂႃႇထပ်ႈပႃႇရမီႇ တီႈပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ တေလႆႈဝႆႈ တေလႆႈႁပ်ႉၽွၼ်း ၸဝ်ႈထွတ်ႈၸဝ်ႈမျၢတ်ႈဢႃႈ။ ပီၼႆႉလီၶႃႈ။ ၵႆႉၵႂႃႇဝႆႈၽြႃးၼႃႇ၊ ၵႂႃႇဝႆႈၽြႃးလွႆသုထဵပ်ႈၶဝ် လွႆၶမ်းၶဝ်ၼႃႇ၊ ဝတ်ႉၽြႃးသိင်ၶဝ် ၸိူဝ်းၼႆႉ။ ႁဝ်းဝႃႈ တီႈလႂ်လင်လင်ၵေႃႈ ၵႂႃႇတီႈၼၼ်ႈၼႃႇၼေႃႈ။ တီႈလႂ်လင်လင်ၵေႃႈ ၵႂႃႇၵႃႈၼၼ်ႈၼႃႇ၊ ၵႆႉၵႂႃႇလူႇၵႂႃႇဝႆႈ ၵႂႃႇလူႇၵႂႃႇတၢၼ်း။ ၵူၼ်းဝၼ်းသဝ် ဢႃႇယု 29၊ 8 3 24၊ မီးႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ ဢသၢၵ်ႈၵႃႈႁိုဝ်မိူၼ်ၵၼ်ၼႆႉ။ ၵူၼ်းဝၼ်းသဝ် ဢသၢၵ်ႈ 29 ၼႃႇ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ 29 ၼႆႉ လူႇတဵၼ်းၽႅင်းတႅင်ႇ ဢသၢၵ်ႈၸေႈ ၼႃႇ။ ပီၼႆႉ တၢင်းမႆႈၼမ် တၢင်းမႆႈၼမ် တၢင်းမႆႈၼမ်။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 37၊ သိတ်ႉလေးလီ တူင်ႇသႅၼ်ၼိတ်ႉ ၵိုတ်းႁႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 37 ပီၼႆႉ သိုဝ်ႉတဝ်ႇ ဢမ်ႇၸႂ်ႈ သိုဝ်ႉႁွႆ 4 ၵီႇလူဝ်ႇ ပွႆႇ၊ သိုဝ်ႉပႃယဵၼ်ႇ 12 တူဝ် ပွႆႇ၊ ႁဵတ်းၶဝ်ႈယႃႇၵူႈလူႇ တဵၵ်းၶမ်းၽြႃး 12 ၽႅၼ်ႇ။ ယဝ်ႉၵေႃႈ ယႃႇပေၵိၼ် ၶွင်မွင်ၶွင်လွင်း ၼႃႇ၊ ယေႃးၵႃႇၸၢင်ႈတႄႇတီႈတွင်ႉၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 43 ပီၼႆႉ တၢင်းမႆႈၼမ်ဢိူဝ်ႈ။ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ၶႅပ်းတိၼ်ၵဝ်ႇ ၵူၼ်ၵဝ်ႇ သိူဝ်ႈၵဝ်ႇၼႃႇ ၵႂႃႇပႅတ်ႈဝၼ်းသဝ် ယၢမ်းၵၢင်ၶိုၼ်း 10 မူင်း ႁႂ်ႈပူၼ်ႉတၢင်းမႆႈႁေၼႃႇ။ ၵမ်း လိုဝ်ႈႁိုဝ်ၵမ်းၶႃႈ။ ၵႂႃႇဢဝ်ၼမ်ႉမႆႈၵွၵ်းမႃးၼႃႇ၊ ၵႂႃႇဢဝ်ၼမ်ႉမႆႈၵွၵ်းၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 28၊ 8 3 24 မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 ပီၼႆႉ ၼႃႈႁိူၼ်းလူႉ ၼႃႈႁိူၼ်းသုၵ်ႉသၵ်ႉ လႆႈသတိ လႆႈသတိသၢမ်မဵဝ်း။ ၼိုင်ႈ သတိလွင်ႈၼႃႈႁိူၼ်း၊ သွင် သတိတီႈယူႇတီႈသဝ်း ၸၢင်ႈလႆႈၶၢႆႉ၊ သၢမ် လႆႈသတိ တင်းၵူၼ်းလမ် တင်းၵူၼ်းၽိဝ်လမ် တင်းၵူၼ်းထဝ်ႈ ၵူၼ်းဢႃႇယုယႂ်ႇ တေမီးပၼ်ႁႃၵၼ် ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်။ ပေႃးၶႂ်ႈပူၼ်ႉတၢင်းမႆႈၵေႃႈ တႆႈတဵၼ်းလႅင်း ၼႃႇ၊ တႆႈတဵၼ်းလႅင်း 30 တူၼ်ႈ၊ တႆႈလူႇၽြႃးသူႇယႂ်ႇယႂ်ႇ၊ ၽြႃးၼႆႉ ႁႂ်ႈယႂ်ႇလိူဝ်ၵူၼ်းၼႆႉ၊ ၽြႃးသူႇႁႂ်ႈယႂ်ႇလိူဝ်ၵူၼ်းႁဝ်းၼႃႇ။ ပေႃးတႆႈတဵၼ်းယဝ်ႉၼႆ ပေႃးတဵၼ်းလပ်းယဝ်ႉ ႁႂ်ႈဢဝ်မိုဝ်းၸီႉသႂ်ႇတီႈတဵၼ်းၼၼ်ႉဝႃႈ တၢင်းမႆႈၵူႈမဵဝ်း ပၼ်ႁႃၵူႈမဵဝ်း ပျႃႉသၼႃႇၵူႈမဵဝ်း ႁႂ်ႈမၼ်းယဵၼ်ၵႂႃႇ ဝွတ်ႇၵႂႃႇ လပ်းၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆႉသေၵမ်းၶႃႈ။ ၸီႉႁႂ်ႈၼႆဝႃႈ။ ပေႃးယဝ်ႉၵေႃႈ ပေႃးယဝ်ႉၶိုၼ်း သႃႇထု သႃႇထု လွတ်ႈၼမေႃးတသ်ႉသ သၢမ်ၵမ်း ၵၼ်ႇတေႃးၽြႃးပဵၼ်ၸဝ်ႈ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈယူႇလီၵိၼ်ဝၢၼ်ၼႆႉ။ လၢႆပပ်ႉ လႅၵ်ႈၵၼ်ပုၼ်ႉၼႆႉ ပုၼ်ႉၼႆႉ မိူဝ်ႈၵႆႈလုင်းထုၼ်းၼွင်မႃးလၢတ်ႈ ၵၢဝ်ႇလႄႈ ဢဝ်မႃးတူၺ်း ၶဝ်ႈႁူင်းၽိမ်း ၶဝ်ႁဵတ်းၽိတ်းၼၼ်ႉၼႃႇ။ တႄႇဝႃႈ ဢၼ်ၼၼ်ႉၼႆႉ မၼ်းမီးသွင်တီႈလႄႈ ၶဝ်ယွၼ်းလႅၵ်ႈ တႄႇဢဝ်ၼႂ်းထႅင်ႈသၢဝ်း ဢၼ်လဵၵ်ႉ 10 သိုဝ်ႉမႂ်ႇ။ သိုဝ်ႉမႂ်ႇ လၢတ်ႈပေႃးႁွမ် လႅၵ်ႈ ထၢႆႇထွတ်ႈသူတ်း ဢၼ်ၼႆႉလႅၵ်ႈ ဢဝ် 21 ဢၼ်ၼႆႉပႆၼႆႉ ပေႃးႁွမ် ဢဝ်ပၼ်ပီႈယူႇၼႆႉ 21 ပပ်ႉ ဢၼ်လဵၵ်ႉ 10။ ဢေႃႈၶႃႈ။ ဢေႃႈ လႆႈၶႃႈ။ ဢၼ်လဵၵ်ႉ 10 ဢၼ်လဵၵ်ႉ 21။ ၵွပ်ႈၼၼ် ၽၼ် မိူဝ်ႈၼႆႉ ဝၼ်းႁူၺ်ဢွၵ်ႇ ဝၼ်းငိုၼ်းဢွၵ်ႇ ငိုၼ်းလၢၼ်ႉ မႃးယွၼ်းတေႃႇမေႃငိုၼ်းလၢၼ်ႉ။ မိူဝ်ႈၼႆႉ ဢွၵ်ႇငိုၼ်းလၢၼ်ႉဢႃႈ။ ဢေႃႈ မိူဝ်ႈၼႆႉ လူၺ်ႈဢႃႈ မိူဝ်ႈၼႆႉ။ ယွၼ်းတေႃႇမေႃငိုၼ်းလၢၼ်ႉ။ ၵူၼ်းဝၼ်းလႃးႁူ ဢသၢၵ်ႈ 27၊ 8 3 24၊ 8 3 24 မီးသၢမ် မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းလႃးႁူ ဢသၢၵ်ႈ 27 ပီၼႆႉ ၼႃႈႁိူၼ်းသုၵ်ႉသၵ်ႉ ၼႃႈၵၢၼ်ၸၢင်ႈလႆႈၶၢႆႉ တီႈယူႇၸၢင်ႈလႆႈၶၢႆႉၶႃႈ။ ပေႃးၶႂ်ႈႁႂ်ႈလီၼႆၵေႃႈ လူႇတဵၼ်းဢသၢၵ်ႈၸေႈ တီႈၽြႃးႁႂ်ႈၼႃႇ၊ တီႈၽြႃးလူင်လူင် သူယႂ်ႇယႂ်ႇၼၼ်ႉ ၵႂႃႇတႆႈတဵၼ်းဢသၢၵ်ႈၸေႈ။ ပေႃးၽႆးတဵၼ်းလပ်းယဝ်ႉၵေႃႈ မိုဝ်းၸီႉႁႂ်ႈတီႈတဵၼ်းလပ်းၼၼ်ႉဝႃႈ တၢင်းမႆႈၵူႈမဵဝ်း ပၼ်ႁႃၵူႈမဵဝ်း လွင်ႈသုၵ်ႉၸႂ်တင်းသဵင်ႈ ႁႂ်ႈလပ်းၵႂႃႇဝွတ်ႇၵႂႃႇ မိူၼ်ၼင်ႇၽႆးလပ်းသေၵမ်းၶႃႈၼႆ။ ပေႃးၸီႉယဝ်ႉၼႆ ၶိုၼ်းဝႆႈၽြႃး ဝႆႈၽြႃးႁေ ၼမေႃးတသ်ႉသ သၢမ်ၵမ်းၼႃႇ၊ ဝႆႈၽြႃးယွၼ်းသူး ႁႂ်ႈယူႇလီၵိၼ်ဝၢၼ်ၶႃႈ ၼႂ်းၵႃႈၼႃႈၼႆႉ ယဝ်ႉမိူဝ်းႁိူၼ်းၼႃႇ ၵမ်းၼႃႇ ႁပ်ႉထူဝ်းရသပ်းၵမ်း။ ႁႄႇလူဝ်ႇၶႃႈ။ ธุรกิจ ธุรกิจ ၵမ်း ဝႆႉၵေႃႈ လၢတ်ႈထိူင်းလူး ဢမ်ႇႁုၵ်းၶွင်ႁေၵမ်း ဝႆႉၵေႃႈ။ ဢေႃႈ။ ဢဝ်လႆႈ လႆႈ တီႈၵဵင်းမႆႇ ပိူၼ်ႈၵေႃႈပဵၼ်ၼမ်ၼႃႇ ပိူၼ်ႈမႃးတႆႈၵႃႈလႆႈ။ သူင်ႇသိူဝ်ႈမႃး ဢဝ်သိူဝ်ႈၵေႃႉၼၼ်ႉ သူင်ႇမႃးၼေႃႈ။ တၵ်ႉမႃးတၢင်းလၢႆးဢႃႈ ၵမ်းတေသူင်ႇပၼ်တီႈယူႇ တူဝ်သူင်ႇတီႈယူႇၵေႃႈ သိူဝ်ႈသူင်ႇမႃးၼႃႇ။ ပေႃးသူင်ႇမႃးၼႆၵေႃႈ မိူဝ်ႈၽုၵ်ႈၸဝ်ႉၸဝ်ႉၵေႃႈ ႁွတ်ႈယဝ်ႉ လႆႈတႆႈၵမ်းလဵဝ်။ ဢေႃႈၶႃႈ တႆႈၵေႃႈမႃးၵမ်းလဵဝ်ဢႃႈ လီၵမ်းလဵဝ်။ ဢေႃႈၶႃႈ ဢေႃႈၶႃႈ တၵ်ႉမႃးတၢင်းလၢႆးၼႃႇ။ ဢေႃႈၶႃႈ။ ထူင် 5 ဝၢတ်ႇ။ ဝၼ်းဢင်းၵၢၼ်း ဢႃႇယု 36၊ 8 3 24၊ 8 4 32 ၵိုတ်းတူဝ်သီႇ၊ ၼိုင်ႈ 2 3 4 ပီၼႆႉၵျူဝ်ႇလီ ပီၼႆႉ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ် တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၼႆယဝ်ႉ ပီၼႆႉၶိုၼ်းႁၼ်ၵၼ်ၶိုၼ်း တႆးၵေႃႉမႂ်ႇၵေႃႈ တေႁူပ်ႉၼမ် တေလႆႈၵႂႃႇဝႆႈၽြႃးမျၢတ်ႈ တေလႆႈဝႆႈမုၼ်ၸဝ်ႈမျၢတ်ႈၼႃႇ ပီၼႆႉ ပီၼႆႉ ၸိုဝ်ႈသဵင်လီၼႃႇ ၵျူဝ်ႇလီ လၢပ်ႈလီ ၵူၼ်းႁၵ်ႉၵေႃႈၼမ်ၼႃႇ။ ဢၼ်လဵၵ်ႉ 28 ဢၼ်ယႂ်ႇ 25 တိၵ်ႉတွၵ်ႉ တိၵ်ႉတွၵ်ႉ ဢၼ်လႂ်ၼၼ်ႉ ၶိူင်ႈၶီႈလဵၵ်း မီးတၢင်းၼႃႈ ပီႈၼွင်ႉ ၵူၼ်းၵႃႉလူင်ဢွင်ႇ လၢဝ်ပၼ်းတႆးႁဝ်း။ ၵူၼ်းလုၵ်ႈဝၼ်းၸၼေႇ ဢသၢၵ်ႈ 22 ၶႃႈ ဢသၢၵ်ႈ 22 8 2 16 ၼႃႇ 8 2 16 မီး 4 4 5 6 မီး 6 ၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼေႇ ဢသၢၵ်ႈ 22 ပီၼႆႉ ၵျူဝ်ႇလီၶႃႈၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈၵၢၼ်လီ ၵႂႃႇတၢင်းလႂ်ၵေႃႈ ၵႂႃႇလွတ်ႈၽေး မႃးလွတ်ႈၽေးၶႃႈ။ ယင်းၼွႆႉႁၢႆၵေႃႈ ဢဝ်ငိုၼ်းမူတ်းၼႆႉ။ ယင်းၼွႆႉမီးၵႄႈ ထၢၼ်ႈၵႄႈ ထၢၼ်ႈ 300။ 300။ ၸင်ႇမီး 200။ မီးငိုၼ်းယွၼ်းယူႇၼႆႉ။ ၼၼ်ႉၼႃႇ ႁႃႉ မႅၼ်ႈၵၼ်ၼႃႇဝႃႈ။ ဢေႃႈၶႃႈ ဢူဝ်ႈ။ ၶႃႈ ယိၼ်းၸူမ်းၶႃႈ ပႃႈမွင်။ ဢေႃႈၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 26 ဢၼ်ပိၵ်ႉလၢပ်ႈၼႂ်းႁိူၼ်း ၼွၵ်ႈႁိူၼ်း 8 3 24 ၵိုတ်း 2 1 2 1 2 ၼေႃႈ။ ၵူၼ်းဝၼ်း ၵႂၢင်ႈလႄႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 26 ၶႃႈၼႃႈ ဢၼ်ပိၵ်ႉလၢပ်ႈ မီးၶူဝ်းၾႆးမႆႈယူႇၼႂ်းႁိူၼ်းၶႃႈ။ မီးၶူဝ်းတီႈပဵၼ်ၾႆးမႆႈယဝ်ႉၶႃႈ တႄႇဝႃႈတိုၵ်ႉၵဵပ်းဝႆႉၼႂ်းႁိူၼ်းႁဝ်း သိူဝ်ႈၶူဝ်း ၽႃႈဝႆ ၽႃႈႁူမ်ႇ ၽႃႈႁူမ်ႇၶူဝ်းၼွၼ်း ၽႃႈဝႆ သိူဝ်ႈၼုင်ႈ ပဵၼ်ႁွႆးၾႆးမႆႈၶႃႈ မီးၾႆးမႆႈဢႃႈ ၵေႃႈၵဵပ်းဝႆႉၼႂ်းႁိူၼ်းၶႃႈ။ ဢၼ်ၼႆႉပိၵ်ႉလၢပ်ႈတႄႉတႄႉၶႃႈၼေႃႈ။ ယူႇတၢင်းၸဵင်ႇၸၢၼ်းဝၼ်းဢွၵ်ႇၶႃႈ ယူႇၼႂ်းႁိူၼ်းၼႃႈ။ ယဝ်ႉၵေႃႈမီးၶွင်ၵျွင်းၼႃႈ မီးၶူဝ်းယၢတ်ႇၼမ်ႉၼႂ်းႁိူၼ်းၶႃႈ။ ဢၼ်ၼႆႉၵေႃႈဢဝ်ၵႂႃႇလူႇၵျွင်းႁႂ်ႈၼႃႈ ယႃႇပေဝႆႉ။ ၶူဝ်းတီႈပိူၼ်ႈယၢတ်ႇၼမ်ႉ ၶူဝ်းၵျွင်းၼႆႉ ယႃႇပေဝႆႉတီႈႁိူၼ်းၼႃႈ ဢဝ်ၵႂႃႇလူႇၵျွင်းႁႂ်ႈ။ ၶွင်တီႈ ၶူဝ်းတီႈပိၵ်ႉလၢပ်ႈ ၵေႃႈမီး ၼိုင်ႈ မီးၶူဝ်းၾႆးမႆႈ၊ သွင် မီးၶွင်ၵျွင်းၶႃႈ ၶွင်ၵျွင်းယူႇၼႂ်းႁိူၼ်းၼႃႈ။ ဢၼ်ၼႆႉၶႃႈ ပိၵ်ႉလၢပ်ႈ။ ၵူၼ်းဝၼ်းသုၵ်း ဢသၢၵ်ႈ 33 ပီၼႆႉ ၵျူဝ်ႇလီထူၼ်ႈဢႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 33 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ တၢင်းႁၵ်ႉၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵႂႃႇတၢင်းလႂ်ၵေႃႈၵျေႃႇ လႆႈတၢင်းၵႂႃႇတၢင်းပႆၵေႃႈလိူင်ႇ ၵျေႃႇၵေႃႈၵျေႃႇၸႂ် ပီၼႆႉ တၢင်းၵိၼ်တၢင်းယမ်ႉ လႆႈၵိၼ်ဢၼ်လီဢၼ်ဝၢၼ်။ ဝၼ်းၸၼေႇ ဢသၢၵ်ႈ 32 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁႃႉၼႃႇ ယဝ်ႉၵေႃႈ တႆႈတဵၼ်းၸူႇ တႆႈတဵၼ်းသိုပ်ႇၶၼ်ႇထႃႇ။ ၵူၼ်းဝၼ်းၸၼ် ဢသၢၵ်ႈ 44 ၼိုင်ႈ သွင် သၢမ် သီႇ ၵူၼ်းဝၼ်းၸၼ် ဢသၢၵ်ႈ 44 ပီၼႆႉ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ။ တေလႆႈပူၼ်ႉတၢင်းမႆႈ ယဝ်ႉၵေႃႈ တႆႈတဵၼ်းၸူႇ တဵၼ်းႁႄႉၽေးၸွမ်း။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 32 ဢၼ်ၼႆႉ တႆႈတဵၼ်းၸူႇ ယဝ်ႉၵေႃႈ တႆႈတဵၼ်းသိုပ်ႇၶၼ်ႇထႃႇ တဵၼ်းသိုပ်ႇၸတႃႇ ယဝ်ႉၵေႃႈ တၢင်ႇသွမ်းတေႃႇသၢၵ်ႈၸေးႁဵၼ်းၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 37 ၼိုင်ႈ သွင် သၢမ် သီႇ ႁႃႈ ပီၼႆႉ ၼႃႈႁိူၼ်းသုၵ်ႉသၵ်ႉတင်းပီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 37 ၼႃႈႁိူၼ်းသုၵ်ႉသၵ်ႉ ဝႆႉသတိသေယူႇ တီႈယူႇတီႈသဝ်း ၸၢင်ႈလႆႈၶၢႆႉ ၸၢင်ႈတူၵ်းၵၢၼ်တူၵ်းငၢၼ်း ၸၢင်ႈလႆႈၶၢႆႉတီႈယူႇတီႈၼွၼ်း ၼႃႈၵၢၼ်ၸၢင်ႈလႆႈၶၢႆႉၼႃႇ။ ဢမ်ႇၼၼ်ၵေႃႈ ၾႆးမႆႈႁိူၼ်း ဢမ်ႇၼၼ်ၵေႃႈ ၺႃးၵူၼ်းၼိူဝ်ႉလမ် ၽိဝ်လမ် မႃးပဵၼ်ယၢၼ်ႇသူႇႁဝ်း ၸၢင်ႈလႆႈမီးပၢၵ်ႇမီးသဵင်ၵၼ် မီးသူပ်းမီးၵႂၢမ်းၵၼ် ၵေႃႈဝႆႉသတိၼႃႇ။ ပီၼႆႉ ၸူဝ်ႈဢမ်ႇလီ တၢင်းပဵၼ်ၸၢင်ႈမီးတီႈတႃတီႈႁူဝ် တေဢဝ်ၶေႃးၶိုၼ်ႈတၢင်းၼိူဝ်ၼႆၶႃႈၼႃႇ။ ၵေႃႈဝႆႉသတိႁႂ်ႈယူႇ။ ပေႃးၸူဝ်ႈဢမ်ႇလီၵေႃႈ လူဝ်ႇလႆႈမႄးၸူဝ်ႈႁႂ်ႈၶႃႈၼႃႇ။ တႆႈတဵၼ်းၽယွင်းတႅင်ႇဢသၢၵ်ႈၸေး ၵႂႃႇလူႇတၢၼ်းၽြႃးပဵၼ်ၸဝ်ႈႁႂ်ႈ။ ပေႃးၵႂႃႇတႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈၼႆႉ ဢဝ်မတ်ႉၸူးၵၼ်ၼႃႇ။ တႆႈတဵၼ်းဢသၢၵ်ႈၸေး ပေႃးၾႆးတဵၼ်းလပ်းဢဝ် ပေႃးၾႆးတဵၼ်းမွတ်ႇဢဝ် ဢဝ်မိုဝ်းႁဝ်းၸီႉသႂ်ႇၾႆးမွတ်ႇၼႆႉ လၢတ်ႈဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉၸႂ်ၵူႈမဵဝ်း ၵႃႈပဵၼ်ပျႃႇသၼႃႇပၼ်ႁႃၵူႈမဵဝ်း ႁႂ်ႈမၼ်းလပ်းၵႂႃႇ ႁႂ်ႈမၼ်းမွတ်ႇၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆႉသေၵမ်းၶႃႈ ဝႃႈၼႆၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ ၶိုၼ်းဝႆႈၽြႃးပဵၼ်ၸဝ်ႈ ၼမေႃးတသ်သ သၢမ်ၵမ်း ဝႆႈၽြႃးပဵၼ်ၸဝ်ႈ ၵၼ်ႇတေႃးၽြႃးပဵၼ်ၸဝ်ႈ ႁႂ်ႈၵေႃႈ ႁဝ်းၶႃႈယွၼ်းသူး ၼႂ်းၵႃႇဝၼ်းတႃႇမိူဝ်းၼႃႈ ပိုင်ႈၵုင်ႇၽြႃးပဵၼ်ၸဝ်ႈမျၢတ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးဢႃႇၸၢၼ်း ပိုင်ႈၵုင်ႇပေႃႈၵုင်ႇမႄႈ ပၼ်ၶႃႈလုၵ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႃႇဝၼ်းတႃႇမိူဝ်းၼႃႈသေၵမ်းၶႃႈ သႃႇထု သႃႇထု ၼႆ ဝႆႈၽြႃးပဵၼ်ၸဝ်ႈမိူဝ်းႁိူၼ်းၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်း 28 ပီ ဝႃႈပဵၼ်ႁိုဝ်ၽွင်ႈၼႆၼေႃႈ။ 8 3 24 ၵိုတ်း 4 ၼိုင်ႈ သွင် သၢမ် သီႇ။ ၵူၼ်းလုၵ်ႈဝၼ်းဢင်းၵၢၼ်း ဢသၢၵ်ႈ 28 ပီၼႆႉ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁၵ်ႉၼမ် ၵူၼ်းၵျိူၵ်ႈၼမ် ပဵၼ်ၵူၼ်းၼိူဝ်ႉႁွမ်ၼႃႇ ပဵၼ်ၵူၼ်းၼိူဝ်ႉႁွမ်။ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၼႃႇယဝ်ႉ ၶိုၼ်းလႆႈႁၼ်ၵၼ်ၶိုၼ်းၼႂ်းပီၼႆႉ။ တႆးၵေႃႉမႂ်ႇၵေႃႈ မီးၼမ် မႃးၼမ် ႁူပ်ႉၼမ်။ ယဝ်ႉၵေႃႈ ၸိူင်ႉၼၼ်သေဢမ်ႇၵႃး လႆႈၵႂႃႇဝႆႈၽြႃးမျၢတ်ႈ လႆႈၵႂႃႇဝႆႈမုၼ်ၸဝ်ႈမျၢတ်ႈၼႃႇ လႆႈႁပ်ႉၽွၼ်း တီႈပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ ၵူၼ်းထွတ်ႈၵူၼ်းမျၢတ်ႈ သူႇတေႃႇၵွင်း ၸိူဝ်းၼႆႉ လႆႈႁဵတ်းဢၼ်လီဢၼ်မျၢတ်ႈၼႃႇ မိူဝ်ႈပီၼႆႉၼႃႇ။ မႂ်ႇသုင်ၶႃႈ ပေႃႈသြႃႇ မႅၼ်ႈတႄႉတႄႉၶႃႈ ၶွပ်ႈၸႂ်ၶႃႈ ပေႃႈသြႃႇမိူင်းလီ။ မႂ်ႇသုင်ၶႃႈ ၶွပ်ႈၸႂ်မိူၼ်ၵၼ်ၶႃႈ။ ၶွပ်ႈၸႂ်သြႃႇပေႇတၢင်ႇ ၶွပ်ႈၸႂ်သြႃႇတဵၼ်းဢၢင်း ဢၼ်ပဵၼ်သြႃႇႁဝ်းၵူႈၸဝ်ႈ သေဝိၵ်ႉၸႃႇ ဢၢင်းဝိၵ်ႉၸႃႇ ၵႃႇထႃႇဝိၵ်ႉၸႃႇ မၼ်ႇတၢမ်ႇဝိၵ်ႉၸႃႇ ဢၵ်ႉၶရႃႇဝိၵ်ႉၸႃႇ တူဝ်ၼပ်ႉဝိၵ်ႉၸႃႇ သြႃႇ ဢၼ်ပိူၼ်ႈမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ ႁဝ်းၶႃႈၵေႃႈ သြႃႇႁဝ်းၵေႃႈ မီးတင်းၼမ်ၼၼ်ႉၼႃႇၼေႃႈ လႆႈၵႂႃႇႁဵၼ်းမႃး သွၼ်မႃး လႄႈၵေႃႈ ဢဝ်မႃးႁဵတ်းပဵၼ်ၵၢၼ်လဵင်ႉတွင်ႉလဵင်ႉၼဵင် လဵင်ႉၼႃႈႁိူၼ်းတႃယေး ၵေႃႈ ပီယၢဝ်းၶၢဝ်းႁိုင်ၵေႃႈ မီးတူဝ်ထူပ်းၸွမ်းၼႆႉ ၵေႃႈပဵၼ်ၼႃႈၵၢၼ်ဢၼ်လႆႈၵိၼ်လႆႈလူႇၶႃႈ။ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 30 ပီၶႃႈဝႃႈ ဢသၢၵ်ႈ 30 ပီ 8 3 24 ၼႃႇ ၵိုတ်းတူဝ် 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ လႆႈၵႂႃႇတၢင်းၵႆၶႃႈ။ ပီၼႆႉ လႆႈၵႂႃႇတၢင်း ၵူၺ်းၵႃႈ ၵႂႃႇၵေႃႈၵျေႃႇၼႃႇ ၵႂႃႇၵေႃႈၵျေႃႇ မႃးၵေႃႈၵျေႃႇ လႆႈဢွၵ်ႇတႃႈဢွၵ်ႇတၢင်း လႆႈၵိၼ်တၢင်းၵိၼ်ဢၼ်လီဢၼ်ဝၢၼ်ၶႃႈ ပီၼႆႉၼႃႇ။ တၢင်းၵိၼ်ဢၼ်ထုၵ်ႇသူပ်းထုၵ်ႇပၢၵ်ႇၼႆႉ လႆႈၵိၼ်လိူင်ႇ လႆႈၵိၼ်တၢင်းၵိၼ်ဝၢၼ်လိူင်ႇၼႃႇ။ မဵဝ်းဢၼ်ႁဝ်းၵျိူၵ်ႈၵိၼ်ၼၼ်ႉၵႃႈ ဢမ်ႇႁူႉ ၵျိူၵ်ႈၵိၼ်သင်ၵေႃႈ ႁဝ်းၵျိူၵ်ႈသင်ၵေႃႈ လႆႈၵိၼ်လိူင်ႇၼၼ်ႉၼႃႇ။ တၢင်းၵိၼ်လီ တူဝ်ၵျေႃႇၸႂ်ၵျေႃႇ ၵျေႃႇလီလၢပ်ႈလီၼႃႇ။ ၵႂႃႇတၢင်းၵႆ ၵႂႃႇၵႂႃႇမႃးမႃး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေးယူႇၼႃႇ။ လီယူႇၶႃႈ လီၵူႈမဵဝ်း။ ၵူၼ်းဝၼ်းဢင်းၵႃး ဢသၢၵ်ႈ 45 ၵိုတ်းတူဝ် 5 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵႃး ဢသၢၵ်ႈ 45 ပီၼႆႉ ႁဵတ်းၶဝ်ႈယႃႈၵူႈႁႄလူႇ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ႁဵတ်းၶဝ်ႈယႃႈၵူႈလူႇ 12 ပွၵ်ႈ ယဝ်ႉၵေႃႈ သိုဝ်ႉႁွႆ 4 ၵီႇလူဝ်ႇ ၵႂႃႇပွႆႇ ယဝ်ႉၵေႃႈ တႆႈတဵၼ်းၸူႇ တႆႈတဵၼ်းယူႇလီၵိၼ်ဝၢၼ်ႁႂ်ႈၼႃႇ။ ယဝ်ႉသတိ ယႃႇပေၵႂႃႇလဵၼ်ႈၼမ်ႉယႂ်ႇၼမ်ႉလူင် ယႃႇပေၵႂႃႇၶီႇႁိူဝ်း ယႃႇပေၵိၼ်ၶွင်မွင်ၶွင်လွင်း ၵေႃႈသတိၼႃႇ ပီၼႆႉ ၵူၼ်းဝၼ်းဢင်းၵႃး ဢသၢၵ်ႈ 45 ပီၼႆႉၼႆႉ သတိ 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 ဝီႇရိယၼႃႇ သတိႁႂ်ႈယူႇသဝ်းၶႃႈၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 43 ၼိုင်ႈ သွင် သၢမ် ၵူၼ်းၵိူတ်ႇဝၼ်းဢင်းၵၢၼ်း ဢသၢၵ်ႈ 43 ပီၼႆႉ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁႂ်ႈၼႃႇ တေလႆႈပူၼ်ႉတၢင်းမႆႈ ၵူႈမဵဝ်းၵူႈမဵဝ်း တၢင်းမႆႈၼမ်ၶႃႈ ပီၼႆႉ မီးၽေးၶႃႈ။ ဢဝ်ၶူဝ်းယွၵ်းၵႂႃႇပႅတ်ႈလွင်ႈၼမ်ႉ ယဝ်ႉၵေႃႈ ပႅတ်ႈဝၼ်းသဝ် ယၢမ်းပႅတ်ႈၵေႃႈ ၵၢင်ၶိုၼ်း 10 မူင်းၼႃႇ။ ပေႃးၵႂႃႇပႅတ်ႈၶူဝ်းယွၵ်းၵေႃႈ လၢတ်ႈဝႃႈ တၢင်းမႆႈၵူႈမဵဝ်း လွင်ႈဢမ်ႇလီတင်းသဵင်ႈ ၽေးၶဵၼ်တင်းသဵင်ႈ ယၢၼ်ႇသူႇတင်းသဵင်ႈ ယေႃးၵႃႇတင်းသဵင်ႈ ၽေးၶဵၼ် သုၵ်ႉၸႂ်မႆႈၸႂ်တင်းသဵင်ႈၼၼ်ႉ တူၵ်းၵႂႃႇၸွမ်းၶူဝ်းယွၵ်း လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၽိုင်ႈ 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 ဝႃႈၸိူင်ႉၼႆၼႃႇ။ ယဝ်ႉၵေႃႈ ၶူဝ်းယွၵ်းသၢမ်မဵဝ်းၼၼ်ႉ ပိုတ်ႇလူင်းၼမ်ႉၵႂႃႇ။ ယႃႇပေသႂ်ႇထူင်ၼႃႇ၊ ပေႃးသႂ်ႇထူင်ၼႆ မၼ်းၽူးယွင်ႈ ၽူးယွင်ႈ မၼ်းၸူမ်။ ပိူၼ်ႈသႂ်ႇထူင် ပိူၼ်ႈဢဝ်ပိုတ်ႇ တူႈလုင်း တူႈလုင်း လွၵ်းၵၼ်ၼႆ ပိုတ်ႇလူင်းၵႂႃႇ ၶႅပ်းတိၼ်ၵူႈ ၵူၼ်ၽိုၼ်သိူဝ်ႈၽိုၼ်ၼႃႇ၊ ၼၼ်ႉၵေႃႈ သွၵ်းတိၼ်ၵေႃႈလႆႈ ပိုတ်ႇလူင်းၼမ်ႉၵႂႃႇၼၼ်ႉၼႃႇ။ ပေႃးပိုတ်ႇပႅတ်ႈယဝ်ႉၵေႃႈ မိူဝ်းႁိူၼ်းဢဝ်ၵမ်းၼႆႉၼႃႇ၊ မိူဝ်းႁိူၼ်းဢဝ် ပူၼ်ႉတၢင်းမႆႈဢဝ်လူး။ ၵေႃႈမိူဝ်းႁိူၼ်းၵေႃႈမိူဝ်းၼႃႇ၊ ဢၼ်လူဝ်ႇႁဵတ်းတႄႉ ပီၼႆႉၵေႃႈ လူဝ်ႇၵႆႉဝႆႈၽြႃးႁေ ၵႆႉလွင်းသွမ်းႁေ တႆႈတဵၼ်းၸူႇႁေ တႆႈတဵၼ်းႁႄႉၽေးႁေၼႃႇ ၸိူင်ႉၼၼ်ၼႃႇ။ မင်္ဂလာပါ သြႃႇၶူးမိူင်းလီ၊ မင်္ဂလာပါ မႂ်ႇသုင်ၶႃႈ သြႃႇၸၢႆးတၼ်းဢွင်ႇႁဝ်း၊ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်း ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၵႃႉမျၢတ်ႈၶၢႆမၢၼ်ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 30 ၼေႃႈ၊ 8 3 24၊ 8 3 24 ၵိုတ်းတူဝ် 6 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 30 ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼႃႇ၊ ၼႃႈႁိူၼ်းသုၵ်ႉသၵ်ႉ၊ ၼႃႈၵၢၼ်ၸၢင်ႈလူႉ တီႈယူႇၸၢင်ႈလႆႈၶၢႆႉ တၢင်းပဵၼ်ၸၢင်ႈမီးပွတ်းၼိူဝ်ၼႃႇ၊ တင်ႈတႄႇၶေႃးၶိုၼ်ႈမိူဝ်းထိုင်ၵွၵ်းႁူဝ်ၼၼ်ႉလႄႈၼႃႇ။ ဝႆႉသတိၼႃႇ။ လူႇတဵၼ်းၽႅင်းတႅင်ႇဢသၢၵ်ႈၸေႇႁေလႃႇ တေလႆႈပူၼ်ႉတၢင်းမႆႈၼေႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 46 ပီၼႆႉ ၸူႇၵေႃႈလီ လၢပ်ႈၵေႃႈလီ၊ ပီၼႆႉ လႆႈၵိၼ်ၶွင်ဝၢၼ် ဢၼ်မဵဝ်းဢၼ်တၢင်းၵိၼ် ဢၼ်ႁဝ်းမၵ်ႉၼၼ်ႉၼႃႇ ၼႃႇ၊ လႆႈၵိၼ်တၢင်းၵိၼ်လီ တၢင်းၵိၼ်ဝၢၼ်တင်းပီ။ ပီၼႆႉ ၸူႇလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီၼႃႇ၊ တူဝ်ၵျေႃႇၸႂ်ၵျေႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 သိတ်ႉတေတွင်ႇသႅၼ်ႇၼိတ်ႉ ၵိုတ်းသၢမ် ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ပီၼႆႉၼႆႉ သတိသူပ်းၵႂၢမ်းၼႃႇ၊ သတိသူပ်းၵႂၢမ်း ၸၢင်ႈလႆႈၽိတ်းၵၼ်တင်းပီ။ ၼင်ႇႁိုဝ်လွင်ႈၽိတ်းၵၼ်မေႃးၵၼ် တေလူတ်းလူင်းၼၼ်ႉ ႁႂ်ႈသိုဝ်ႉၽႃႈဝႆ ၵႂႃႇလူႇမုၼ်ၸဝ်ႈထဝ်ႈ၊ သိုဝ်ႉၶဝ်ႈသၢၼ် ထူင်လူင်ယႂ်ႇယႂ်ႇ မိူဝ်းလူႇၵျွင်း၊ သိုဝ်ႉၶဝ်ႈသၢၼ် ထူင်လူင်ယႂ်ႇ ထူင်ယႂ်ႇယႂ်ႇၼႆႉ မိူဝ်းလူႇၵျွင်း၊ ယဝ်ႉၵေႃႈ လူႇၽႃႈဝႆၼႃႇ၊ သိုဝ်ႉၽႃႈဝႆ မိူဝ်းလူႇၵျွင်း။ ႁဵတ်းၸိူင်ႉၼႆၵေႃႈ တေမဝ်ၵႂႃႇၼေႃႈ၊ တေမဝ်ၵႂႃႇၶႃႈ။ 097 896 6395။ ၵမ်းၼႆႉ မီးၵူၼ်းၶႂ်ႈလႆႈ မီးၵူၼ်းၶႂ်ႈသိုဝ်ႉ မၢႆၽူင်းလီလီဝႃႈၼႆ ႁဝ်းတေၸႂ်ႉၸၢႆးတၼ်းဢွင်ႇ ႁႃၶၢႆပၼ်ၶဝ်ႁေ ၶဝ်ၶႂ်ႈလႆႈ ၶဝ်ယူႇမိူင်းတႆး 097 896 896 ယဝ်ႉၵေႃႈ 6395 6395။ ၸၢႆးတၼ်းဢွင်ႇ ၶၢႆမၢႆၽူင်း။ ဢၼ်ၼႆႉ မၢႆၽူင်းၶႅမ်ႉၵႄႈ။ မီးပီႈၼွင်ႉမိူင်းတႆး ပိူၼ်ႈၶႂ်ႈလႆႈမၢႆၽူင်းလီလီဝႃႈ၊ ပိူၼ်ႈဝႃႈ မၢႆၽူင်းလီလႄႈ ႁဝ်း 200,000 ၵေႃႈ ႁဝ်းသိုဝ်ႉၽူင်းလီၼႆဝႃႈ။ ႁဝ်းဝႃႈ ပေႃးမီးသြႃႇတၼ်းဢွင်ႇ မၼ်းႁူႉၸၵ်းမဵဝ်း မၼ်းမေႃတူၺ်းပၼ် တဵင်ႈတူၺ်းပၼ်ၼႆ ပေႃးသိုဝ်ႉဢဝ်တီႈသြႃႇတၼ်းဢွင်ႇဢႆႈ ဝႃႈၼႆၵႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ၼႃႇ၊ ၼိုင်ႈ သွင် သၢမ်။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ပီၼႆႉ ၸူမ်လီၼႃႇ၊ ၸၢင်ႈလႆႈၽိတ်းၵၼ်မေႃးၵၼ် သတိသူပ်းၵႂၢမ်းတင်းပီ၊ သိုဝ်ႉၶဝ်ႈသၢၼ်ၵႂႃႇလူႇၵျွင်း ယဝ်ႉၵေႃႈ သိုဝ်ႉၽႃႈဝႆၵႂႃႇလူႇၵျွင်းႁေၼႃႇ၊ လူႇမုၼ်ၸဝ်ႈ မုၼ်ၸဝ်ႈထဝ်ႈထဝ်ႈၼႃႇ၊ တေလႆႈပူၼ်ႉတၢင်းမႆႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈၶဝ်ႈ 49 ၼေႃႈ၊ 49 သိတ်းငၢႆး 48 ၶဝ်ႈ 48 ၵိုတ်းတူဝ်ၼိုင်ႈ။ ပီၼႆႉ ၼႃႈႁိူၼ်းသုၵ်ႉသၵ်ႉၶႃႈ၊ ၼႃႈႁိူၼ်းသုၵ်ႉသၵ်ႉ၊ တီႈယူႇတီႈသဝ်း ၸၢင်ႈလႆႈၶၢႆႉလႆႈပၢႆႈ၊ ၼႃႈၵၢၼ်ၸၢင်ႈတူၵ်းၵၢၼ်တူၵ်းငၢၼ်း ၸၢင်ႈလူႉၵၢၼ်လူႉငၢၼ်း၊ တၢင်းပဵၼ်ယေႃးၵႃႇ ၸၢင်ႈမီးတီႈပွတ်းၼိူဝ်ၶႃႈၼႃႇ။ လႆႈသတိႁေယူႇ။ ၼင်ႇႁိုဝ်တေပူၼ်ႉတၢင်းမႆႈၵေႃႈ လူႇတဵၼ်းၽႅင်းတႅင်ႇ ဢသၢၵ်ႈၸေႇၼႃႇ၊ လွၵ်းလၢႆးတူၵေႃႈ ၶိုၼ်းထွမ်ႇၶိုၼ်းတၢင်းလင်ၼႃႇ။ ၵူၼ်းဝၼ်း ဢီႈသင်ၼႆႉ ဝၼ်းပုတ်ႉၼေႃႈ၊ ဢႃႇယု 36 သိတ်းလႄႈ တွင်ႈသဵၼ်ႈၼိတ်ႉၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 36 ပီၼႆႉ ႁဵတ်းၶဝ်ႈယႃႇၵူႉလူႇ ပွႆႇပႃ ပွႆႇပႃယဵၼ် ပွႆႇႁွႆ တဵၵ်းၶမ်းၽြႃး ၼႃႇ ယဝ်ႉၵေႃႈ တႆႈတဵၼ်းၸူဝ်ႈ ပီၼႆႉ ၸူဝ်ႈဢမ်ႇလီၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 25 ပီၼႆႉ မီးတၢင်းမႆႈၼမ်ထူၼ်ႈၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 25 ပီၼႆႉ တၢင်းမႆႈၼမ်ထူၼ်ႈၼႃႇ၊ တၢင်းမႆႈၼမ် တၢင်းသုၵ်ႉၼမ် ၽေးၶဵၼ်ၵေႃႈၼမ်ၼႃႇ။ ၵႂႃႇတၢင်းလႂ်ၵေႃႈ ၵႂႃႇလီမႃးလီၼႃႇ ယႃႇပေၵႂႃႇဝႆး။ ႁေႃႈၵႃးႁေႃႈလူတ်ႉၵေႃႈ ၵႂႃႇလွႆးလွႆးမႃးလွႆးလွႆးၼႃႇ။ ၼင်ႇႁိုဝ်တေပူၼ်ႉတၢင်းမႆႈၵေႃႈ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ႈၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေၼႃႇ။ ၵႂႃႇပႅတ်ႈဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၶႃႈ။ ဝႃႈႁိုဝ် 0824978486 ဢၼ်ၼႆႉလီၶႃႈ လီ။ ဝၼ်းဢင်းၵၢၼ်း ဢသၢၵ်ႈ 23 ၼေႃႈ၊ 8 2 16 မီး 8 2 16 ၼေႃႈ၊ 8 2 16 ၼႆႉ 16 ၼႆႉ မီး 4 4 တင်း 3 မီး 7 ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉၼႆႉ ၸူဝ်ႈဢမ်ႇလီ၊ လူဝ်ႇလႆႈတႆႈတဵၼ်းၸူဝ်ႈႁေ တဵၼ်းႁႄႉၽေးႁေ လူႇတဵၼ်းၽႅင်းတႅင်ႇ ဢသၢၵ်ႈၸေႇႁေ ၼႃႇ တေလႆႈပူၼ်ႉတၢင်းမႆႈၼေႃႈ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 41 ပီၼႆႉ ၸူဝ်ႈလီဢႃႈ၊ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 32 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ၊ တႆႈတဵၼ်းၸူဝ်ႈ တဵၼ်းသိုပ်ႇသၼ်ႇ သိုပ်ႇၶၼ်ႇထႃႇႁေၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 42 ပီၼႆႉ တၢင်းပၢႆးယူႇလီ ဢမ်ႇၶႅမ်ႉၶႃႈ၊ တေမီးယေႃးၵႃႇၼမ်။ ၵႆႉၵႆႉပွႆႇပႃယဵၼ် ႁဵတ်းၶဝ်ႈယႃႇၵူႉလူႇ တဵၵ်းၶမ်းၽြႃးၼႃႇ၊ ပွႆႇႁွႆ 4 ၵီႇလူဝ်ႇၼႃႇ။ ၵူၼ်းဝၼ်းဢႃးတိတ်ႉ ဢႃႇယု 26၊ 8 3 24 မီး 2 1 2 ပီၼႆႉ ၸူဝ်ႈလီ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 26 ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 32 တၢင်ႇသွမ်းတေႃႇသၢၵ်ႈၸေႇႁေ ၼႃႇ တႆႈတဵၼ်းၸူဝ်ႈ တႆႈတဵၼ်းသိုပ်ႇၶၼ်ႇထႃႇႁေၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 30၊ 8 3 24 မီး 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ လႆႈသတိသူပ်းၵႂၢမ်း မိူဝ်ႈၸၢင်ႈၽိတ်းၵၼ်တင်းပီဢႃႈ၊ တင်းသူပ်းတင်းၵႂၢမ်း လၢတ်ႈထၢင်ႇၵေႃႈသတိ လၢတ်ႈထၢင်ႇၵေႃႈသတိ ဝီႇရိယႃႉ ႁႂ်ႈလၢတ်ႈၼႃႇ သတိ လွင်ႈလၢတ်ႈၵႂၢမ်းၼႃႇ သတိတႄႉတႄႉ။ ယဝ်ႉၵေႃႈ ၼင်ႇႁိုဝ်တေပူၼ်ႉတၢင်းၶေႃႈ ဢမူႉသူပ်းၵႂၢမ်းၼႆႉၵေႃႈ သိုဝ်ႉၶဝ်ႈသၢၼ်ထူင်လူင် ၵႂႃႇလူႇၵျွင်းဢႃႈ။ ၶဝ်ႈသၢၼ်ၼႆႉ ၼိုင်ႈထူင်လူင် လူႇၵျွင်းမုၼ်ၸဝ်ႈ။ ယဝ်ႉၵေႃႈ ၽႃႈဝႆၼႃႇ ၽႃႈဝႆၵေႃႈ သိုဝ်ႉၵႂႃႇလူႇမုၼ်ၸဝ်ႈၶဝ် သိုဝ်ႉလူႇၵူၼ်းထဝ်ႈၵေႃႈလႆႈ ၽႃႈဝႆၼႃႇ။ ႁဵတ်းၼႆၵေႃႈ တေပူၼ်ႉၽွင်ႈၵႂႃႇ ၸၢၵ်ႇၼၵ်းပဵၼ်မဝ်ၼႃႇ။ 0818258269 ၼႃႇ ၸႂ်ႈလႄႈၶႃႈ။ 0824788802 ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 36 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 36 ပီၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ဢဝ်ၶူဝ်းၵဝ်ႇၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် တေလႆႈပူၼ်ႉတၢင်းမႆႈ။ ပေႃးဢမ်ႇၼၼ် တေမီးတၢင်းသုၵ်ႉၸႂ် 10 11 12 မဵဝ်း တၢင်းမႆႈၼမ်ၸႃႉၼႃႇ ၸူဝ်ႈဢမ်ႇလီ တႆႈတဵၼ်းၸူဝ်ႈ တႆႈတဵၼ်းႁႄႉၽေးႁေၼႃႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 26၊ 8 3 24 မီး 2 1 2 ပီၼႆႉ သတိသူပ်းၵႂၢမ်းၼႃႇ ၸၢင်ႈၽိတ်းၵၼ်မေႃးၵၼ်တင်းပီ။ ၼင်ႇႁိုဝ်တေလီၵေႃႈ သိုဝ်ႉၶဝ်ႈသၢၼ်ထူင်လူင် ၵႂႃႇလူႇၵျွင်းမုၼ်ၸဝ်ႈၶဝ်ၼႃႇ၊ သိုဝ်ႉၶဝ်ႈသၢၼ်ထူင်လူင် ၵႂႃႇလူႇၵျွင်းႁေ သိုဝ်ႉၽႃႈဝႆလူႇႁေၼႆၼႃႇ ၵေႃႈသတိသူပ်းၵႂၢမ်း မိူဝ်ႈပီၼႆႉၼႃႇ။ ဢဝ်ၵႂႃႇတႆႈတဵၼ်းၸူဝ်ႈ တႆႈတဵၼ်းႁႄႉၽေးႁေ 0657508786 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 37 သိတ်ႉလႄႈလီ တွင်ႈသႅၼ်ၼိတ်ႉ ၵိုတ်းႁႃႈ ၼိုင်ႈ သွင် သၢမ် သီႇ ႁႃႈ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ။ ၵူၼ်းဝၼ်းၸၼ် ဢသၢၵ်ႈ 37 တူဝ်ၵျေႃႇၸႂ်ၵျေႃႇ မီးတႆးၵေႃႉလီ တႆးၵေႃႉၼမ် တႆးၵေႃႉၵဝ်ႇ ႁိုင်ယဝ်ႉ ဢမ်ႇႁၼ်ၵၼ် လႆႈၶိုၼ်းႁၼ်ၵၼ်ၶိုၼ်း။ တႆးၵေႃႉမႂ်ႇၵေႃႈ ႁၼ်ၵၼ်ထႅင်ႈမႂ်ႇ တေလႆႈဝႆႈ တေလႆႈၵႂႃႇဝႆႈ ၽြႃးမျၢတ်ႈလႂ် မုၼ်ၸဝ်ႈမျၢတ်ႈလႂ် ၸိူဝ်းၼႆႉၼႃႇ လႆႈႁပ်ႉၽွၼ်း ၸဝ်ႈထွတ်ႈၸဝ်ႈမျၢတ်ႈ ပီၼႆႉ ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ ႁဝ်းတေလႆႈဝႆႈၼႃႇ ၵုသူဝ်ႇလီ ပီၼႆႉၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 37 ၵျူဝ်းလီ လၢပ်ႈလီၶႃႈ လီၵူႈမဵဝ်းၶႃႈၼေႃႈ။ 08117818200 ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 44 ၵိုတ်းသီႇ ၼိုင်ႈ သွင် သၢမ် သီႇ။ ဢူဝ်း ပီၼႆႉ ၼႃႈႁိူၼ်းသုၵ်ႉသၵ်ႉဢႃႈ ၼႃႈႁိူၼ်းသုၵ်ႉသၵ်ႉၼႃႇ။ တႆႈတဵၼ်းဢသၢၵ်ႈၸေႈႁေလႄႈ တႆႈတဵၼ်းၸူႇႁေ တႆႈတဵၼ်းႁေၽေးႁေလႄႈ တဵၼ်းၽႅင်းတႅင်ႇဢသၢၵ်ႈၸေႈၼႃႇ။ 0634575769 ႁႃမႂ်ႇၶႃႈ။ 0824745816 ႁႃမႂ်ႇၶႃႈ။ ဝၼ်းပုတ်ႉ 44 ၵိုတ်းတူဝ်သီႇ ၼိုင်ႈ သွင် သၢမ် သီႇ။ ပီၼႆႉ ၸူဝ်ႈဢမ်ႇလီၼႃႇ ၵူၼ်းဝၼ်းပုတ်ႉ 44 ၼႆႉ ပၢႆးယူႇလီဢမ်ႇၶႅမ်ႉ ဝႆႉသတိ လွင်ႈယူႇလီၵိၼ်ဝၢၼ် လႄႈၵေႃႈ ၵႆႉႁဵတ်းၶဝ်ႈယႃႇၵူႈလူႇ ပွႆႇပႃယဵၼ်ႇ ဢသၢၵ်ႈ ပွႆႇပႃယဵၼ်ႇ 12 တူဝ် ပွႆႇႁွႆ 4 ၵီႇလူဝ်ႇ ၼႃႇ တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 33 ပီၼႆႉ ၸူဝ်ႈလီဢႃႈ။ ၵူၼ်းဝၼ်းၽတ်း ဢသၢၵ်ႈ 33 ၸူဝ်ႈလီၵျႃႉၵျႃႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ ၸိုဝ်ႈသဵင်ၵေႃႈလီ ၵူၼ်းႁၵ်ႉၵေႃႈၼမ်ဢႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 53 သိတ်ႉငၢႆႈလီသႄႇ သိတ်ႉၶဵဝ်လီသႄႇ သိတ်ႉလီသႄႇၵူဝ်ငႃႈသႄႇ ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ပီၼႆႉ တၢင်းမႆႈတေမီး 10 ပၢႆ မဵဝ်းပွင်း တၢင်းမႆႈၼမ်ၵျႃႉၼႃႇ မီးၶေႃႉၼမ်ၵျႃႉ ၸူဝ်ႈဢမ်ႇလီၶႃႈၼႃႇ။ တႆႈတဵၼ်းၸူႇႁေ တႆႈတဵၼ်းႁေၽေးႁေၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈလႆႈ 23၊ 8 2 16၊ 8 2 16 ၵေႃႈမီး သီႇ တင်းသၢမ်မီး ၸဵတ်းၼႃႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၸူဝ်ႈဢမ်ႇလီၼႃႇ တႆႈတဵၼ်းဢသၢၵ်ႈၸေႈႁေ လႄႈ တႆႈတဵၼ်းၸူႇ တႆႈတဵၼ်းႁေၽေးႁေ။ ၵူၼ်းဝၼ်းၸၼ် ဢသၢၵ်ႈ 25 ပီၼႆႉ ၸူဝ်ႈလီၵျႃႉ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵေႃႉႁၵ်ႉလီ တၢင်းႁၵ်ႉလီ။ ၵူၼ်းဝၼ်းပုတ်ႉ ဢသၢၵ်ႈ 28၊ 8 3 24 မီး သီႇ ၼိုင်ႈ သွင် သၢမ် သီႇ။ ပီၼႆႉ ပၢႆးယူႇလီဢမ်ႇလီၶႃႈ ၸူဝ်ႈဢမ်ႇလီ။ ႁဵတ်းတၢင်းလူႇတၢင်းတၢၼ်း ႁဵတ်းၶဝ်ႈယႃႇၵူႈႁေ ပွႆႇပႃယဵၼ်ႇႁေ တဵၵ်းၶမ်းၽြႃးႁေ ပွႆႇႁွႆႁေၼႃႇ။ ၵူၼ်းဝၼ်းသဝ် 48 တၢင်ႇသမ်ႉတေႃႇသၢၵ်ႈၸေႈႁေၼႃႇ။ ယဝ်ႉၵေႃႈ သိုပ်ႇတဵၼ်း သိုပ်ႇၶၼ်ႇထႃႇ တဵၼ်းသိုပ်ႇဢႃႇယု။ ၵူၼ်းဝၼ်းတိတ်ႉ ဢသၢၵ်ႈ 33 ပီၼႆႉ ၸူဝ်ႈဢမ်ႇလီၶႃႈ။ တႆႈတဵၼ်းၸူႇႁေ တႆႈတဵၼ်းႁေၽေးႁေ တႆႈတဵၼ်းဢသၢၵ်ႈၸေႈ လူႇတၢၼ်းၽြႃးပဵၼ်ၸဝ်ႈႁေၼႃႇ။ လၢႆးတႆးႁေၼႆႉ ၵႂႃႇတူၺ်းၶိုၼ်းတၢင်းလင်ၼႃႇ။ ၸိူဝ်းဢၼ်သူၸဝ်ႈထၢမ်လုင်းသြႃႇ တူၺ်းပေႇတၢင်ႇၼႆႉၼႃႇ သူၸဝ်ႈသျႄးၵူႈၵေႃႉဢႃႈ ၼိုင်ႈၵေႃႉၼိုင်ႈသျႄးၼႃႇ။ ပေႃးသူၸဝ်ႈဢမ်ႇမေႃသျႄးၼႆ သူၸဝ်ႈထုၵ်ႇၼီႈလုင်းသြႃႇ ထုၵ်ႇၼီႈၵၼ်ၼႆႉၼႃႇ။ ပေႃးဢမ်ႇမေႃၵေႃႈ လူဝ်ႇၽိုၵ်းဢိူဝ်ႈ။ ၽႂ်လႂ်ဢမ်ႇလုၵ်ႉမိူင်းမေႃမႃးသေၵေႃႉ ပိူၼ်ႈၽိုၵ်းၵၼ်လၢႆလၢႆဢႃႈ ပိၺ်ႇၺႃႇၼႆႉ။ ႁဝ်းဢမ်ႇမေႃသျႄးၶႃႈၼႆ တေဢမ်ႇလႆႈၵူၺ်း ထုၵ်ႇၼီႈဢိူဝ်ႈ 500 ၸၢတ်ႈ။ ႁဝ်းဢမ်ႇမေႃသျႄးၼႆ ဢမ်ႇလႆႈ တေလႆႈၽိုၵ်းႁႂ်ႈမေႃ။ ပိၺ်ႇၺႃႇၼႆႉ ပိူၼ်ႈလူဝ်ႇသွၼ်လူဝ်ႇႁဵၼ်းဢဝ် ပိၺ်ႇၺႃႇၼႆႉ။ တၢင်းႁူႉၼႆႉ ႁဝ်းလူဝ်ႇႁႃၼႃႇ။ မိူဝ်ႈၵူႈပွၵ်ႈၼႆႉ မိူင်းၶႄႇၼႆႉ ၼႃႇ မိူင်းၶႄႇၼႆႉ သုၵ်ႉသၵ်ႉ။ ပီႈၼွင်ႉၶႄႇၼႆႉ ပေႃးပၢႆႈမႃးယူႇမိူင်းတႆးႁဝ်းၼႃႇ တီႈဝၢၼ်ႈႁဝ်းၼႆႉ ၶႄႇၼမ်ၸႃႉ ပိူၼ်ႈတိုၵ်းၵၼ်ၼေႃႈ။ ၵမ်းၼႆႉ ပိူၼ်ႈႁဵတ်းသင်ၼႆ ပိူၼ်ႈၽတ်ႉထၼႃးမိူင်းပိူၼ်ႈၼႆႉ ၶိုၼ်ႈယႂ်ႇမႂ်ႇသုင်ဢႃႈ။ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ၶႄႇၼႆႉ ၶိုၼ်ႈယႂ်ႇမႂ်ႇသုင် လိူဝ်ပိူၼ်ႈပဵၼ်ထီႉၼိုင်ႈဢႃႈ ၼႃႇ။ ၶႄႇၼႆႉ ၶိုၼ်ႈယႂ်ႇမႂ်ႇသုင် လိူဝ်ပိူၼ်ႈဢႃႈ ပဵၼ်ထီႉၼိုင်ႈဢႃႈ။ တၢင်းမၢၵ်ႈမီးၵေႃႈၶိုၼ်ႈ တၢင်းႁူႉၵေႃႈၶိုၼ်ႈၼႃႇ ၵွပ်ႈပိူဝ်ႈပိူၼ်ႈၽတ်ႉထၼႃးၼႃႇ။ ပီႈၼွင်ႉတႆးႁဝ်း ပီႈၼွင်ႉတႆးႁဝ်းၵေႃႈ ယူႇၸပ်းမိူင်းၶႄႇၼႃႇ မိူင်းၶႄႇတင်းမိူင်းတႆး ယူႇၸပ်းၵၼ် လူဝ်ႇလႆႈမေႃလၢတ်ႈ လူဝ်ႇလႆႈမေႃလၢတ်ႈၵႂၢမ်း သူပ်းလီၵႂၢမ်းဝၢၼ် ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ။ ဢၼ်ၵႂၢမ်းဢၼ်တေပဵၼ်ၽွၼ်းလီ မီးၽွၼ်းလီၵေႃႈလူဝ်ႇဢုပ်ႇ ၵႂၢမ်းတီႈဢမ်ႇမီးၽွၼ်းလီ ယႃႇပေလၢတ်ႈ ယႃႇပေလၢတ်ႈလႃးလႃး။ ၼႂ်းၵႃႈၼႃႈၼႆႉ ၵူၼ်းၼႂ်းၵမ်ႇၽႃႇၼႆႉ ပိူၼ်ႈဝၢႆႇၼႃႈမႃးၸူးမိူင်းၶႄႇဢေႃႈ။ ပီႈၼွင်ႉတႆးႁဝ်း ႁႂ်ႈႁူႉဝႆႉၵၼ်ၼႃႇ။ မိူင်းၵလႃး မိူင်းဢွၵ်ႇၼမ်ႉမၼ်း မိူင်းဢႃႇရပ်ႉ မိူင်းဢီႇရၢၼ်း မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈဝၢႆႇၼႃႈမႃးၸူးၶႄႇ ပိူၼ်ႈမႃးႁဵတ်းၵေႃႉၶႄႇ။ ပေႃးႁဵတ်းၵေႃႉၶႄႇၼႆ လႆႈမၢၵ်ႈမီးဢေႃႈ။ ႁဵတ်းသင်လႆႈမၢၵ်ႈမီး ၵွပ်ႈပိူဝ်ႈဝႃႈ မိူင်းၶႄႇၼႆႉ ၵူၼ်းၶဝ်ၼမ် ၵူၼ်းၶဝ်ၼႆႉ မီးလၢၼ်ႉပွင်းမၼ်းႁဵင်ပၢႆၶႃႈဢႃႈ။ ပေႃးႁဝ်းႁဵတ်းတၢင်းၶၢႆၼႆႉ ပေႃးႁဝ်းမိူဝ်းၶၢႆ ပေႃးႁဝ်းလႆႈၶၢႆၶဝ်ႈမိူင်းၶႄႇၼႆႉ ႁဝ်းပဵၼ်သထေး။ တၢင်းၶၢႆဢီႈသင်ၵေႃႈယဝ်ႉၼႃႇ ဢၼ်ႁဝ်းႁဵတ်းလႆႈ ဢမ်ႇလိူဝ်သေၵူၼ်းမိူင်းထႆးၼႆႉ ၽုၵ်ႇမၢၵ်ႇလၢင်း ၽုၵ်ႇမၢၵ်ႇမႆႉ ၵူႈမဵဝ်းၵူႈမဵဝ်းၼႆႉ ဢၼ်မၢၵ်ႇဢၼ်ႁၢင်ႈလီလိူဝ်ပိူၼ်ႈၼႆႉ ပိူၼ်ႈသူင်ႇၵႂႃႇၶၢႆမိူင်းၶႄႇ။ ၶႄႇၼႆႉ ဢသၢၵ်ႈၶဝ်သုင်ဢႃႈ တေႃႈလဵဝ်ၼႆႉ ပိူၼ်ႈသမ်ႉမီးငိုၼ်းၼႃႇ ပိူၼ်ႈသိုဝ်ႉၵိၼ်မၢၵ်ႇမႆႉဢၼ်ၶႅမ်ႉၶႅမ်ႉဢႃႈ။ ၵႃႈၼႆႉ ပိူၼ်ႈၵူဝ် ပိူၼ်ႈၵူဝ်ၵႃႈၶႃႈ ပိူၼ်ႈမီးငိုၼ်းၼႃႇ တေႃႈလဵဝ်။ မိူင်းၶႄႇၼႆႉ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးပိင်ႇၺႃႇၼႃႇ ႁႂ်ႈပေႃႈမႄႈပီႈၼွင်ႉၶဝ်ႁူႉဝႆႉ။ မိူဝ်ႈၵွၼ်ႇၼႆႉ မိူဝ်ႈၵွၼ်ႇၼႆႉ ပိူၼ်ႈဝႃႈ မိူင်းဝၼ်းတူၵ်းၼႆႉ မိူင်းဢမေႇရိၵႃႇၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇၼႆ ပိူၼ်ႈဝႃႈၸိူင်ႉၼၼ်ၼႃႇ မိူဝ်ႈၵူႈပွၵ်ႈ။ တေႃႈလဵဝ်ၼႆႉ ႁိမ်းႁဝ်းၼႆႉ ၸပ်းႁဝ်းၼႆႉ ၶႄႇၼႆႉ ၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးႁဝ်း မၢင်ၵေႃႉ ဢမ်ႇဢဝ်ၸႂ်သႂ်ႇပၢႆးပိင်ႇၺႃႇလူင် ၼႃႇ လွင်ႈၼမ်ႉၵတ်ႉတူဝ်ၵဝ်ႇ ပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ ပူၵ်းပွင်တၢင်းႁူႉပၼ်ၸဝ်ႈၵဝ်ႇၼႆႉ ဢမ်ႇပေႃးဢဝ်ၸႂ်သႂ်ႇၵႃႈႁိုဝ်။ ၵူၼ်းႁဝ်းၶႃႈၼႆႉ ပေႃးႁဝ်းႁၵ်ႉတူဝ်ၵဝ်ႇၼႆႉၼႃႇ ႁဝ်းလူဝ်ႇႁႃတၢင်းႁူႉသႂ်ႇတူဝ်ၵဝ်ႇဢေႃႈ။ ႁဝ်းလူဝ်ႇႁႃပိင်ႇၺႃႇသႂ်ႇတူဝ်ၵဝ်ႇဢေႃႈ။ ၵႃႈႁိုဝ်ၵေႃႈ လူဝ်ႇသိုဝ်ႉသႂ်ႇဢႃႈ သိုဝ်ႉသႂ်ႇၼႂ်းဢွၵ်းဢေႃႁဝ်းၼႆႉ။ ႁဵတ်းႁိုဝ်သိုဝ်ႉလႃႇ လုင်းသြႃႇၼႆ ပပ်ႉလိၵ်ႈဢၼ်လႂ်ၶႅမ်ႉၶႅမ်ႉ ပိူၼ်ႈသိုဝ်ႉမႃးဢၢၼ်ႇၼႃႇ ဢၼ်ၼႆႉၵေႃႈလႆႈပိင်ႇၺႃႇ။ ၵူၼ်းဢၼ်မေႃလၢတ်ႈမေႃဢုပ်ႇ ပိူၼ်ႈႁွင်ႉဝႃႈ ပၢႆးဝူၼ်ႉၶပ်ႉ ပၢႆးဝူၼ်ႉၼပ်ႉ ပၢႆးဝူၼ်ႉၶပ်ႉ ၶိုၼ်ႈယႂ်ႇမႂ်ႇသုင် ၸိူဝ်းၼႆႉ ႁဝ်းလူဝ်ႇၵႆႉထွမ်ႇ။ မၢင်မဵဝ်းၼႆႉ ႁဝ်းဢမ်ႇလႆႈသိုဝ်ႉ ဢမ်ႇလႆႈသဵင်ႈၵၢင် ႁဝ်းလူဝ်ႇမီးၽူင်းၶႅမ်ႉၶႅမ်ႉ မီးၽူင်းၶႅမ်ႉၶႅမ်ႉႁေ ႁဝ်းၵေႃႈမီးဢိၼ်ႇထႃႇၼႅတ်ႉၶႅမ်ႉၶႅမ်ႉႁေ ထွမ်ႇတိၵ်းတိၵ်းဢေႃႈ။ တၢင်းႁူႉၼႆႉ တေတူဝ်းတွၼ်းမႃးဢေႃႈ။ တေလႆႈလႅၵ်ႈလၢႆႈ ၵူၼ်းၼႂ်းမိူင်းတႆးႁဝ်း ႁႂ်ႈလႆႈမေႃႁၵ်ႉၵၼ် ႁႂ်ႈလႆႈမေႃၽွမ်ႉၵၼ် ႁႂ်ႈလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ႁဝ်းယူႇမိူင်းလဵဝ်ၵၼ် ႁဝ်းယူႇမိူင်းတႆးမိူၼ်ၵၼ် ႁဝ်းၵေႃႈမိူၼ်ၵူၼ်းႁိူၼ်းလဵဝ်ၵၼ်ဢႃႈ။ ၵေႃႉယႂ်ႇၵေႃႈပဵၼ်ပီႈ ၵေႃႉလဵၵ်ႉၵေႃႈပဵၼ်ၼွင်ႉ မိူၼ်ၵူၼ်းႁိူၼ်းလဵဝ်ၵၼ်ၶႃႈ ၼႃႇ။ လူဝ်ႇႁႃတၢင်းႁူႉ ပေႃးလုင်းသြႃႇၵႆႉလၢတ်ႈ မိူဝ်ႈမၢင်ပွၵ်ႈလၢတ်ႈဝႃႈ သူဢမ်ႇမီးလၢႆးႁႃႉၼႆဝႃႈ။ ပေႃးၶဝ်တွပ်ႇလုင်းသြႃႇၼႆ ၶဝ်ဝႃႈ ႁိုဝ် ႁဝ်းဢမ်ႇမေႃႁဵတ်းလၢႆးၶႃႈၼႆဝႃႈ။ ဢမ်ႇမေႃၵေႃႈလူဝ်ႇၽိုၵ်း ႁႂ်ႈမေႃ။ ၵၢပ်ႈမၼ်းလူး ၵၢပ်ႈတေႃႈလဵဝ်ၼႆႉ ၵၢပ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင်ဢႃႈလူး။ ဢမ်ႇမီးလၢႆးၶႃႈ ဢမ်ႇမေႃလဵၼ်ႈလၢႆးၶႃႈၼႆ တွပ်ႇလုင်းသြႃႇၸိူင်ႉၼၼ်။ ဢၼ်တီႈပႆႇမေႃၼႆႉ လူဝ်ႇၽိုၵ်းႁႂ်ႈမေႃၼႃႇ။ ပေႃးႁဝ်းဢမ်ႇႁူႉ ႁဝ်းထၢမ်ပိူၼ်ႈဢႃႈ၊ ထၢမ်ဢၼ်ယူႇႁိမ်းႁွမ်းႁဝ်းၼႆႉ ဢမ်ႇလႆႈၵႂႃႇထၢမ်ၵႃႈလႂ်၊ ထၢမ်ၵူၼ်းဢၼ်ယူႇၸမ်ႁဝ်းၼႆႉ ၶဝ်တိုၼ်းမေႃ။ လၢႆးၼႆႉ ပိူၼ်ႈႁဵတ်းႁိုဝ် ႁဵတ်းၵဝ်လူး၊ ၵဝ်ၶႂ်ႈမေႃလၢႆးၼႆႉ ပိူၼ်ႈႁႂ်ႈလဵၼ်ႈဢႃႈ ၼႃႇ၊ လူဝ်ႇမေႃလဵၼ်ႈလၢႆး လၢႆးႁေ ၾဵတ်ႉပုၵ်ႉႁေ ၽဵတ်ႉႁေ။ မိူဝ်ႈလဵဝ်ၼႆႉ သမ်ႉပေႃႇမႃးထႅင်ႈဢဝ် တိၵ်ႉတွၵ်ႉၼႆႉ၊ တိၵ်ႉတွၵ်ႉၼႆႉ သမ်ႉမႃးထႅင်ႈမဵဝ်းဢႃႈ။ တိၵ်ႉတွၵ်ႉၼႆႉ သမ်ႉလႅၼ်ႈဝႆးလိူဝ် ၾဵတ်ႉပုၵ်ႉထႅင်ႈဢႃႈ မိူဝ်ႈလဵဝ်ၼႆႉ။ ပေႃးဝႃႈ တိၵ်ႉတွၵ်ႉၼႆႉ မၼ်းမႅၼ်ႈ ၵူၼ်းတီႈဢမ်ႇမီးၶၢဝ်းယၢမ်းဢႃႈ၊ ဢမ်ႇမီးၶၢဝ်းယၢမ်း မႃးလၢတ်ႈတေႃႇၵၼ်ႁေ 5 မိၼိတ်ႉ 3 မိၼိတ်ႉၼႆႉၵေႃႈ လၢတ်ႈၵၼ်ၼၼ်ႉႁေၵေႃႈ ၵႂႃႇႁဵတ်းၵၢၼ်မၼ်းလႄႈ မၼ်းဢမ်ႇလူႉၵၢၼ် ဢမ်ႇလူႉငၢၼ်း။ ၵူၺ်းၵႃႈ ပေႃးပဵၼ်ၽဵတ်ႉဝႃႈ ၾဵတ်ႉပုၵ်ႉဝႃႈၼႆ လႆႈဢုပ်ႇၵၼ်ပဵၼ် 30 ၼႃးထီးၵေႃႈလႆႈ 1 ၸူဝ်ႈမူင်းၵေႃႈလႆႈၼႃႇ၊ သဵင်ႈၶၢဝ်းယၢမ်းၼမ်။ ၵႃႈၼႆ ၵူၼ်းၼႆႉ ဢၼ်ပေႃႇမႃးမႂ်ႇၼႆႉ တိၵ်ႉတွၵ်ႉၼႆႉသမ်ႉ လႅၼ်ႈဝႆးလိူဝ်ၾဵတ်ႉပုၵ်ႉထႅင်ႈၼႃႇ။ ၼႆႉပဵၼ်တၢင်းႁူႉ ဢၼ်ႁဝ်းလူဝ်ႇ ဢၼ်မီးႁွပ်ႈတူဝ်ႁဝ်းၼၼ်ႉၼႃႇ။ ဢၼ်လုင်းသြႃႇလၢတ်ႈဝႃႈ ပီႈၼွင်ႉၶႄႇ ၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈ ႁဝ်းလူဝ်ႇမေႃႁဵတ်းၵေႃႉၶဝ် လူဝ်ႇမေႃလၢတ်ႈတေႃႇၶဝ်၊ ၵႂၢမ်းဢမ်ႇလီၵေႃႈ ယႃႇပေလၢတ်ႈ၊ ၵႂၢမ်းဢၼ်တေတုမ်ႉတိူဝ်ႉပိူၼ်ႈ ယႃႇပေလၢတ်ႈ၊ လူဝ်ႇမေႃယုၵ်ႉယွင်ႈပိူၼ်ႈ လူဝ်ႇမေႃလိူမ်ႈပိူၼ်ႈ မေႃဢၢမ်းပိူၼ်ႈၼႃႇ၊ သူပ်းမေႃယေႃး ၶေႃးၵိၼ်ဢိမ်ႇၼႃႇ၊ မေႃလၢတ်ႈပဵၼ်သထေးၼႃႇ၊ မေႃလၢတ်ႈပဵၼ်သထေး မေႃဢုပ်ႇမေႃလၢတ်ႈ မေႃႁဵတ်းၵေႃႉပိူၼ်ႈၼႃႇ၊ ႁဵတ်းၵေႃႉၵၼ် ပေႃးႁိုင်မႃးၵေႃႈ ၸမ်ၸႂ်ၵၼ် ၵႃႉၶၢႆတေႃႇၵၼ်ၼႃႇ။ ႁဝ်းလူဝ်ႇပဵၼ်ၵူၼ်း လႆႈလဵပ်ႈႁဵၼ်းၵူႈၽၢႆႇၽၢႆႇ ၵွပ်ႈပိူဝ်ႈႁဝ်းတင်းၶဝ်ၼႆႉ ႁဝ်းယူႇၸပ်းၵၼ် လဵပ်ႈႁဵၼ်းၼႂ်းမိူင်း လဵပ်ႈႁဵၼ်းၼွၵ်ႈမိူင်း လဵပ်ႈႁဵၼ်းတူၺ်း မိူင်းႁိမ်းႁွမ်းႁဝ်းပဵၼ်ၽႂ် ၶိုၼ်ႈယႂ်ႇမႂ်ႇသုင်။ ၵူႈမဵဝ်းမဵဝ်းၼေႃႈ။ တေႃႈလဵဝ်ၼႆႉ မၢင်ၵေႃႉဝႃႈ သျႄးပၼ်ပေႃႈသြႃႇၼႃႇ၊ ၶဝ်မေႃ ဢမ်ႇႁူႉၸၵ်းဢႃႈ သျႄးၼႆႁိုဝ် သျႄးဢႃႈ မၼ်းမေႃသျႄးၼႆဝႃႈ။ ဢဝ်ၽိုၵ်းဢဝ် မၼ်းလုၵ်ႉမိူင်းမေႃမႃးႁႂ်ႈၵေႃႉလႃႈ။ မိူဝ်ႈႁဝ်းၵိူတ်ႇမႃးတႄႉ ဢမ်ႇမေႃလႅၼ်ႈၵၼ်ၼႃႇ၊ ၵူၺ်းၼႃႇ ႁဝ်းၽိုၵ်းလႅၼ်ႈၼႆႉ။ မိူဝ်ႈႁဝ်းၵိူတ်ႇမႃးၼႆႉ ႁဝ်းဢမ်ႇမေႃလႅၼ်ႈ၊ ၼွၼ်းႁႂ်ႈၵိၼ်ၼူမ်းၵူၺ်း။ ပေႃးၵေႃႈယႂ်ႇမႃးၼႆႉ ၽိုၵ်းလႅၼ်ႈၼႃႇ၊ ပေႃးလႅၼ်ႈ ပေႃးလူမ်ႉ ႁဝ်းၶႂ်ႈလုၵ်ႉၶိုၼ်းလႅၼ်ႈထႅင်ႈ၊ ပေႃးလူမ်ႉ ႁဝ်းၶႂ်ႈလုၵ်ႉလႅၼ်ႈထႅင်ႈၼႆ ႁဝ်းမေႃလႅၼ်ႈ။ ႁဝ်းမေႃလႅၼ်ႈ မေႃၵႂႃႇမေႃပႆၼႆႉ ယွၼ်ႉႁဝ်းၽိုၵ်းဢဝ်ၼႃႇ။ မိူဝ်ႈႁဝ်းၵိူတ်ႇမႃး ႁဝ်းဢမ်ႇမေႃလႅၼ်ႈၵမ်းလဵဝ်လူး၊ ၽိုၵ်းလႅၼ်ႈဢမ်ႇၸႂ်ႈ၊ လူမ်ႉပဵၼ်လၢႆပွၵ်ႈ ၵွၼ်ႇတေလႅၼ်ႈလႅတ်းၼႆႉ။ ၵၢၼ်သင်ၵေႃႈယဝ်ႉ ၵၢၼ်ဢၼ်ႁဝ်းလဵၼ်ႈၾဵတ်ႉပုၵ်ႉၼႆႉၵေႃႈ ပေႃးပိူၼ်ႈဝႃႈ ၸွင်ႇမေႃသျႄး မေႃၼႆၵေႃႈ ၽိုၵ်းႁႂ်ႈမေႃၼႃႇ။ ၸူမ်းဢဝ်ၶႃႈ ပေႃႈမႄႈပီႈၼွင်ႉၶဝ်၊ ပေႃးဝႃႈတူၺ်းမႃး ၸူဝ်ႈမူင်းပၢႆဢႃႈ တႃဢွၵ်ႇၼမ်ႉဢႃႈ တူၺ်းမႃးၵႃႈၼႆႉ ၸူမ်းၼႆဢေႃႈၶႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ်၊ ႁူပ်ႉၵၼ်ထႅင်ႈမိူဝ်ႈၽုၵ်ႈၶႃႈၼႃႈ။ မႂ်ႇသုင်ၶႃႈ။ ယွၼ်းသူးပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်း၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။